ႁွတ်ႈထိုင်မႃး ဝၼ်းလိူၼ်ၵဝ်ႈ ပီသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃး ဝႃႈလႄႈ 2569 ဝႃႇ။ ပီတႆး 2120 ၼႆႉ ပီၵေႃးၸႃႇ 1387 ၶု။ လိူၼ်သီႇတႆး လွင်ႈမႃး ဝႃႈလႆႈယူႇ 7 ၶမ်ႈ။ ပီၶရိတ်ႉ ဝၼ်းထီႉ 9 လိူၼ်မၢတ်ႉၶျ် ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ၼႃးပူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ပဵၼ်ၶၢဝ်းယၢမ်းၵၢင်ဝၼ်း ဝၢႆး 1 မူင်း တေႃႇထိုင် ဝၢႆး 3 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇ ဢွင်ႈတီႈ တီႈဢၼ်ႁဝ်းလႆႈ သၢင်ႈတိုဝ်းၵမ်တြႃးၼၼ်ႉၼႆႉ ပဵၼ်တီႈဢွင်ႈတီႈထမ်ႈပွင်ႇ ၼႂ်းၵုင်ထမ်ႈ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇပူၼ်ႉတီႈၼႃႈ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉတီႈၼႃႈ။ ပေႃးႁဝ်းၶဵင်ႇပူၼ်ႉတီႈၼႃႈၼႆၵေႃႈ မၼ်းၸၢင်ႈၵၼ်ၸၢင်ႈသၼ်ႇ။ ၶဵင်ႇၼႃႈၼႆၵေႃႈ သတိမၼ်းဢွၼ်ႁူဝ်၊ ယွၼ်ႇယၢၼ်းၼႃႈၼႆၵေႃႈ သမႃႇထိဢွၼ်ႁူဝ်။ သမႃႇထိဢွၼ်ႁူဝ်ၼၼ်ႉၼႆႉ မၼ်းၶႂ်ႈလပ်းၶႂ်ႈၼွၼ်း။ ပေႃးႁဝ်းယွၼ်ႇတူဝ်ၼႃႈၼႆၵေႃႈ ၸႂ်ႁဝ်းၵေႃႈယွၼ်ႇၸွမ်း။ ပေႃးႁဝ်းၶဵင်ႇတူဝ်ၼႃႈၼႆၵေႃႈ ၸႂ်ႁဝ်းၵေႃႈၶဵင်ႇၸွမ်း။ ၵွပ်ႈၼၼ်လႄႈ မၸ်ႉၸျိမပတိပတႃႇၼႆႉ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉၼႆႉ ပဵၼ်သဵၼ်ႈတၢင်းသင်ၼႆႉ သဵၼ်ႈတၢင်းပိင်ႇၺႃႇ။ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ၵွပ်ႈပိူဝ်ႈ သႃႇသၼႃႇပုတ်ႉထၸဝ်ႈၼႆႉ ပဵၼ်ပိင်ႇၺႃႇဢွၼ်ႁူဝ်။ ၵွပ်ႈၼၼ် ႁဝ်းပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈလႄႈ ၶယၢင်ႈၸၢင်း ၵႂႃႇၸွမ်း ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉၼႆၵေႃႈ တေလႆႈယိူင်ႈဢဝ် ၶေႃႈသင်ႇၵႂၢမ်းသွၼ်လႄႈ တီႈၽြႃးပဵၼ်ၸဝ်ႈၶဝ် သွၵ်ႈႁႃလႆႈမႃးၼႆသင်၊ ၽြႃးသႃႇဝၵ မႁႃႇသႃႇဝၵၶဝ် သွၵ်ႈမႃးလႆႈၼၼ်ႉလႄႈသင်၊ ပၵတိသႃႇဝၵလႄႈ ဢရိယႃႇၶဝ်ၸဝ်ႈၼၼ်ႉ သွၵ်ႈမႃးလႆႈၼၼ်ႉလႄႈသင်ၼႆၵေႃႈ တေလႆႈယၢင်ႈၸွမ်း သဵၼ်ႈတၢင်းသၢႆၵၢင်။ ပေႃးဝႃႈ သဵၼ်ႈတၢင်းသၢႆၵၢင်ၼၼ်ႉၼႆႉ ဢမ်ႇၶဵင်ႇၼႃႈ ဢမ်ႇယၢၼ်းၼႃႈ။ ဢၼ်ၼႆႉၵေႃႈ ဝႃႈလူၺ်ႈလွင်ႈ ၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်းၵႂႃႇ ၶဵင်ႇယွၼ်ႇယၢၼ်း။ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈလၢတ်ႈယူႇလူး ဢမ်ႇၶဵင်ႇ ယႃႇပေၶဵင်ႇၼႃႈၼႆ။ ႁဝ်းၼင်ႈတြႃးၼႆႉ ဢမ်ႇၸဵပ်းပူၼ်ႉၶိုၼ်ႈမွႆႈၵႅၼ်ႇမႃးၵေႃႈ ၽိုၼ်ႉပၼ်လႄႈ ဢမ်ႇလူဝ်ႇၶဵင်ႇပူၼ်ႉၼႃႈလူး။ ပေႃးပဵၼ်ၼၼ်ၼႆၼႆႉ ဢထိထၢၼ်ႇၶွင်ႁဝ်းၵေႃႈ လူႉပႅတ်ႈယဝ်ႉ။ ဢထိထၢၼ်ႇႁဝ်း မၼ်းဢမ်ႇမီးယဝ်ႉ။ မိူၼ်ႁဝ်းႁဵတ်းၼိုင်ႈၸိူဝ်ႉၼိုင်ႈလွင်ႈ ႁဵတ်းၵၢၼ်သင်ၵေႃႈယဝ်ႉ ပေႃးႁဝ်းဢမ်ႇမီး ၶေႃႈယိူင်းဢၢၼ်းၼႆႉ မၼ်းဢမ်ႇမီးပဝ်ႉမၢႆ မၼ်းၵေႃႈဢမ်ႇယဝ်ႉဢိတ်းၵေႃႈ ႁဵတ်းယူႇဢမ်ႇႁူႉ ဢမ်ႇႁူႉသမ်ႉႁဵတ်းယူႇၵေႃႈ ႁဵတ်းသင်တႄႉၵေႃႈဢမ်ႇႁူႉၼႃႇ။ ဢမ်ႇဝႃႈၵၢၼ်လေႃးၵ ဢမ်ႇဝႃႈၵၢၼ်လေႃးၵုတ်ႉတရႃႇ ပေႃးႁဵတ်းသင်ၵေႃႈ ႁဵတ်းပေႃးထိုင်တီႈထိုင်တၢင်း ၵႂၢမ်းတႄႉၼႆႉ မၼ်းဢမ်ႇၵူဝ်ၽႆးဝႃႈ။ ယႃႇပေၵူဝ်ဝႃႈ မၼ်းတေသုတ်းတေသဵင်ႈ။ ဢၼ်ႁဝ်းၽဝ်ယူႇၵူႈဝၼ်းဝၼ်းၼႆႉၼႆႉ ႁဝ်းၽဝ်ဢၼ်ၼၼ်ႉလီ ဢၼ်မၼ်းပဵၼ်ဢၼ်ၵႅၵ်ႉမၼ်းၼၼ်ႉ ဢၼ်မၼ်းယူႇၸွမ်းၶမ်းၼၼ်ႉ ဢၼ်ပိူၼ်ႈဢဝ်လေႃးၶမ်းလႄႈသင် လေႃးဢၼ်ၵႅၵ်ႉမၼ်း သႂ်ႇၶဝ်ႈၵႂႃႇၼႂ်းၶမ်းၼၼ်ႉလႄႈသင် ႁဝ်းၽဝ်မၼ်းပႅတ်ႈ မၼ်းၸင်ႇတေလႆႈၶမ်းၸႅတ်ႈၶမ်းၸၢင်ႇၼၼ်ႉၼႃႇ။ မၼ်းၸင်ႇတေပဵၼ်ၶမ်းၸႅတ်ႈလႆႈ။ ပေႃးဢမ်ႇၽဝ်ၵေႃႈ မၼ်းဢမ်ႇၸႅတ်ႈၼၼ်ႉၼႃႇ။ တႄႇဝႃႈ ၶမ်းၸႅတ်ႈၼႆႉ မၼ်းဢမ်ႇၵူဝ်ၽႆးဝႃႈ။ ၵွပ်ႈၼၼ် ၸႂ်ႁဝ်းတူဝ်ႁဝ်းၼႆႉၵေႃႈ ဝႆႉၸႂ်မိူၼ်ၼင်ႇၵႂၢမ်းၵွၼ်ႇ။ ၸင်ႇဝႃႈ လမ်ႇလွင်ႈလိူဝ်ပိူၼ်ႈၼင်ႇၵဝ်ႇ။ ၵၢၼ်ဢၼ်ႁဝ်းတေႁဵတ်းၼိုင်ႈၸိူဝ်ႉၼိုင်ႈလွင်ႈၼၼ်ႉၼႆႉ ႁဝ်းၵေႃႈတေလႆႈမီးၶေႃႈယိူင်းဢၢၼ်းၼႆႉၼႃႇ၊ တေလႆႈမီးပဝ်ႉမၢႆၼႆႉၼႃႇ။ ႁဝ်းႁဵတ်းသင်ၵေႃႈ ႁဵတ်းၵႂႃႇၵႃႈဝႃႈၵႃႈပဵၼ်၊ ႁဵတ်းၵႂႃႇၵႃႈဝႃႈၵႃႈပဵၼ်။ ၵူၺ်းၵႃႈ ပဝ်ႉမၢႆမႃးၼႆႉ ဢၼ်ႁဝ်းတေလႆႈၼႆႉၼႆႉ ႁဝ်းႁဵတ်းၼၢၼ်းသင်တႄႉၼႆႉၵေႃႈ ႁဝ်းဢမ်ႇႁူႉ။ ပေႃးပဵၼ်ၼၼ်ၼႆၵေႃႈ ဢဝ်ၸႂ်ႁဝ်းဝႃႈလီလီဢေႃႈၼႃႇ။ ပေႃးပဵၼ်ၼၼ် ၸွမ်းၸႂ်ႁဝ်းယဝ်ႉ တိၵ်းတိၵ်းၼၼ်ႉ။ ၵွပ်ႈပိူဝ်ႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၸႂ်ႈဝႃႈၸွမ်းၸႂ် ႁဝ်းလူဝ်ႇၶတ်းၸႂ် ၶတ်းဢၼ်တီႈမၼ်းယၢမ်ႈ မၼ်းမိုတ်ႈ မၼ်းၵူၺ်း တီႈဢၼ်မၼ်းၶၢၼ်ႉ မၼ်းယွၼ်ႇ မၼ်းယၢၼ်း ၸိူဝ်းၼၼ်ႉ။ လေႃးၽ ပူၼ်ႉတီႈပူၼ်ႉတၢင်း ပူၼ်ႉလိူဝ်ၼႃႇ ၸိူဝ်းၼၼ်ႉ။ ယူႇၵေႃႈဢမ်ႇတဵမ်ပၢၵ်ႇ ႁဝ်းတေၶႂ်ႈလႆႈသင် ပေႃးတၢၼ်ႇၼၼ်ႉတၢၼ်ႇလိူဝ်ၼႆႉ ၵၢၼ်လေႃးၽႁဝ်းၼၼ်ႉ ၵွပ်ႈပိူဝ်ႈၼၼ်ၼႆ လေႃးၽၼႆႉ မၼ်းမီးမိူဝ်ႈတိူၵ်ႈၼႆႉ ပေႃးဝႃႈ ပေႃးတေဢဝ်လွင်ႈတၢင်းလေႃးၽဝႃႈၼႆ ပိူၼ်ႈမီးယဝ်ႉဝႃႈ ပိူၼ်ႈပေႃးဢမ်ႇပေႃး ၶႂ်ႈလႆႈယူႇတိၵ်းတိၵ်း။ ဢၼ်ၼၼ်ႉဢိမ်ႇတိူၵ်ႈၼႆႉ ၶုၼ်မိူင်းဢၼ်ဝႃႈၼႆႉ ပဵၼ်ႁိုဝ်ၼႆ ၶုၼ်မိူင်းၼႆႉ ၽြႃးပဵၼ်ၸဝ်ႈႁေႃးမႃးၼႂ်းပုတ်ႉထဝႃႇၸႃႇၼႃႇ။ ၶုၼ်မိူင်းၼႆႉၼႆႉ ႁႂ်ႈမီးဢႃႇၼႃႇ ႁႂ်ႈမီးဢမ်ႇၼၢတ်ႈဢႃႇၼႃႇဝႃႈ။ ပေႃးမီးဢႃႇၼႃႇဢမ်ႇၼၢတ်ႈ ဢႃႇၼႃႇဢမ်ႇၼၢတ်ႈယဝ်ႉၼႆၵေႃႈ ႁႂ်ႈမီးငိုၼ်းမီးၶမ်းဝႃႈ။ ပေႃးမီးငိုၼ်းမီးၶမ်းယဝ်ႉၼႆၵေႃႈ ႁႂ်ႈမီးပိၺ်ႇၺႃႇတၢင်းႁူႉတၢင်းမေႃဝႃႈ။ ပေႃးမီးပိၺ်ႇၺႃႇတၢင်းႁူႉတၢင်းမေႃယဝ်ႉၼႆၵေႃႈ မၼ်ႈၸႂ်တပ်ႉသိုၵ်းၸဝ်ႈၵဝ်ႇဝႃႈ။ ၼင်ႇႁိုဝ်လႄႈ သိုၵ်းၸဝ်ႈၵဝ်ႇၼၼ်ႉ တေၽႄႈတိုၼ်းဢဝ်ၵဵပ်းသိုၵ်းဢဝ်တိၵ်းတိၵ်းၼၼ်ႉ ဢဝ်သိုၵ်းဢဝ်တိၵ်းတိၵ်းၼၼ်ႉ။ ယဝ်ႉၵေႃႈ ၼင်ႇႁိုဝ်လႄႈ တေလႆႈ ၽႅၼ်ႇလိၼ်မိူင်းၼၼ်ႉ ႁႂ်ႈၵႂၢင်ႈယႂ်ႇထႅင်ႈလိူဝ်ၼႆႉထႅင်ႈ။ ယႃႇပေဝႃႈ တေၸႅၵ်ႇၽႄပၼ်ပိူၼ်ႈတိူဝ်ႉ ယင်းၶႂ်ႈလႆႈၼမ်လိူဝ်ၼႆႉထႅင်ႈၵွၼ်ႇမႃး မိူင်းၼႆႉ သင်ဝႃႈပဵၼ်လႆႈ ယင်းၶႂ်ႈၵႂႃႇတိုၵ်းတေႃးတၢင်ႇဝၢၼ်ႈတၢင်ႇမိူင်း ႁႂ်ႈၶိုၼ်ႈမႃးပဵၼ် ၽႅၼ်ႇလိၼ်ဝၢၼ်ႈမိူင်းၸဝ်ႈၵဝ်ႇၵွၼ်ႇဝႃႈ။ ယႃႇပေဝႃႈၶႂ်ႈပၼ်ပိူၼ်ႈဢႃႈ ၶုၼ်မိူင်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈၶုၼ်မိူင်းတီႈလႂ် မိူၼ်ၵၼ်သဵင်ႈသဵင်ႈဝႃႈ။ ပေႃးဝႃႈပဵၼ်မဵဝ်းၶုၼ်မိူင်းၼႆႉ ၼၼ်ႉၵေႃႈ ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇၼႆႉ တေလႆႈဢုပ်ႉ တင်းၼႂ်းလူၵ်ႈၵမ်ႇၽႃႇၼႆႉ တင်းၼႂ်းသီႇၵုၼ်ၵွၼ်ႇဝႃႈ။ မၢင်ပွၵ်ႈၼႆႉ ဢုပ်ႉလူၵ်ႈၵမ်ႇၽႃႇၵေႃႈ ဢမ်ႇပႆႇပေႃးတိူဝ်ႉဝႃႈ ၶႂ်ႈဢုပ်ႉတင်းသီႇၵုၼ်ၵွၼ်ႇဝႃႈ။ သင်ပဵၼ်လႆႈၼႆ ၶႂ်ႈၵႂႃႇဢုပ်ႉထိုင်မိူင်းၽီပုၼ်ႉၵွၼ်ႇဝႃႈ။ ပေႃးတေဢဝ်ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ၶွင်ၵူၼ်းၼႂ်းလေႃးၵဝႃႈတႄႉ ယႃႇပေဝႃႈၼႂ်းဝၢၼ်ႈၼႂ်းမိူင်းၼႂ်းၶူင်ႇၼႂ်းတိူဝ်ႉၵွၼ်ႇ၊ ယႃႇပေဝႃႈၼႂ်းလူၵ်ႈၵမ်ႇၽႃႇၼႂ်းတိူဝ်ႉ တွင်ႉၼင်ႇၼိူဝ်လိူၼ်ၼိူဝ်လၢဝ် ယင်းၶႂ်ႈဢုပ်ႉၶႂ်ႈႁိမ်ၵၼ်။ ပူၼ်ႉၵႂႃႇၼိူဝ်လိူၼ်ၼိူဝ်လၢဝ် ၵႂႃႇႁွတ်ႈထိုင်မိူင်းၽီပုၼ်ႉၼႃႇ ၵေႃႈၶႂ်ႈပဵၼ်ၶုၼ်ထႅင်ႈၼင်ႇၵဝ်ႇ၊ ၶႂ်ႈဢုပ်ႉပိူင်ႇတီႈၼၼ်ႈၼင်ႇၵဝ်ႇ။ ၼႆႉၵေႃႈ ယၢမ်ႈပေႃႇယၢမ်ႈၵိူတ်ႇယၢမ်ႈမီးမႃးဝႃႈၼႆ။ မိူဝ်ႈၼေႃႇလွင်းၽြႃးပဵၼ်ၸဝ်ႈႁဝ်း တိုၵ်ႉသၢင်ႈထႅမ်ပႃႇရမီႇမႃးၼႆႉ ၵွပ်ႈပိူဝ်ႈၽုင်းတၶူဝ်းမၼ်းၵတ်ႉၶႅၼ်ႇၼႃႇၼႆၼႆႉလႄႈ မၼ်းမီးဢၼ် ၶိူင်ႈလၢၵ်ႈၼၢၵ်ႈလႄႈသင် ပဵၼ်ယတၼႃႇလႄႈသင် ဢၼ်ၸွႆႈထႅမ်မၼ်းၼႆႉ ၵွပ်ႈပိူဝ်ႈၽုင်းတၶူဝ်းၵၢမ်ႇမၼ်းမီးဝႆႉ ႁဵတ်းဝႆႉၼႆလႄႈ မီးၽႂ်မႃးပေႉမၼ်းလႆႈဝႃႈ ၼႂ်းလေႃးၵလူင်ၼႆႉ မၼ်းပဵၼ်ၼမ်ႇပၢတ်ႈၼိုင်ႈဝႃႈ။ ၵူၺ်းၵႃႈ ယူႇၵႂႃႇယူႇမႃး ၸၢမ်ႇပွႆႇၵႂႃႇၸၢမ်ႇပွႆႇမႃး သမ်ႉဢိမ်ႇၼင်ႇၵဝ်ႇဝႃႈ။ ပဵၼ်ၶုၼ်လူၵ်ႈၵမ်ႇၽႃႇ မီးၽႂ်မႃးပဵၼ်ယၢၼ်ႇသူႇသေတႃႉၼႆၵေႃႈ ဢလူဝ်း ၼႂ်းမိူင်းလေႃးၵလူင်ၼႆႉ မီးၶႃႈၼႆႉၵူၺ်းႁႃႉ လွင်ႈပျေႃႇလွင်ႈမူၼ်ႈလွင်ႈသိူဝ်းၼႆႉ ဢၼ်ၶႅမ်ႉဢၼ်ၶိုၵ်ႉဢၼ်တွၼ်းၼႆႉ ၼႆႉမီးထႅင်ႈႁႃႉ ၼႂ်းလူၵ်ႈႁဝ်းၼႆႉ မီးၶႃႈၼႆႉၵူၺ်းႁႃႉ။ မီးၶႃႈဢေႃႈ ၼႆ ၽွင်းမိူင်းမၼ်းဝႃႈ ပုင်ႇၼႃး ဢၼ်ၶဝ်မေႃပေႇတၢင်ႇ ဢၼ်ၶဝ်ယုမ်ႇၽီယုမ်ႇသၢင်ၸိူဝ်းၼၼ်ႉ ဢၼ်ၶႅမ်ႉၼႂ်းမိူင်းလေႃးၵလူင်ၼႆႉ မီးဢေႃႈ။ ၶွင်ၸဝ်ႈႁဝ်းၵေႃႈ မီးၽုင်းတၶူဝ်းလူး၊ ၸဝ်ႈႁဝ်းၶႂ်ႈမိူဝ်းဢုပ်ႉၵေႃႈ ယင်းလႆႈၵွၼ်ႇၼၼ်ႉ မိူင်းၽီၼႆႉ။ မိူင်းၽီဢၼ်လႂ်လႂ်ၼႆႉ ၸႃႇတုမႁႃႇရႃႇၸိၵဝႃႈ ဢၼ်ၶုၼ်ၽီသီႇၸဝ်ႈဢုပ်ႉပိူင်ႇၼၼ်ႉ ၼႆဝႃႈ ၼၼ်ႉ ၼႆဝႃႈ ၶႅမ်ႉၼႂ်းမိူင်းၵူၼ်းႁဝ်းတႄႉတႄႉၼၼ်ႉၼႃႇ။ ပေႃးပဵၼ်ၼၼ်ၵေႃႈ မိူဝ်းႁဝ်းမိူဝ်းၼႆႉ ႁၢင်ႈႁႅၼ်းၼႆႉၵေႃႈ ၵွပ်ႈပိူဝ်ႈမၼ်းမီးၽုင်းတၶူဝ်းၼၼ်ႉၼေႃႈ ဢသၢၵ်ႈၶမ်ယၢဝ်းၼႃႇဝႃႈ။ ၵူၼ်းၼႆႉ မိူဝ်ႈၵူႈပွၵ်ႈၼႆႉ ယၢဝ်းလိူဝ်ၽီ ယၢဝ်းလိူဝ်သၢင်ၵွၼ်ႇဝႃႈၼႃႇ ဢသၢၵ်ႈၵူၼ်းမိူဝ်ႈၵူႈပွၵ်ႈၼႆႉ။ ၵေႃႈၼႆ ဢွၼ်ၵႂႃႇႁွတ်ႈၸွတ်ႇထိုင်တီႈမိူင်းၽီ ၸတုမႁႃႇရႃႇၸိၵၼၼ်ႉၼႆႉ ၵွပ်ႈပိူဝ်ႈၽုင်းတၶူဝ်းမၼ်းယႂ်ႇ ပႃႇရမီႇမၼ်းသုင်ၼႃႇၼႆလႄႈ ၽီၶဝ်ၵေႃႈ ယင်းယွမ်းၼွမ်းမၼ်းဝႃႈၼႃႇ ၶုၼ်ၽီသီႇၸဝ်ႈၼႆႉ။ ဢေႃႈ မႃးၵေႃႈလီယဝ်ႉၶႃႈ ၶဝ်ယွမ်းၼွမ်းၼၼ်ႉၼႃႇၼေႃႈ ဢမ်ႇတိုၵ်းဢႃႈ ဢမ်ႇတိုၵ်းတေႃးဢႃႈ တိုၵ်းၵေႃႈတေၵၢၼ်ႉမၼ်းၼၼ်ႉၼႃႇ။ ပေႃးပဵၼ်ၼၼ်ၼႆ ႁဝ်းတေဢၢပ်ႈပၼ်ၼႂ်း ၶုၼ်ၽီ ၸတုမႁႃႇရႃႇၸိၵၼႆႉ ဢၢပ်ႈႁႂ်ႈၸဝ်ႈႁဝ်းပဵၼ်ၶုၼ်ၼေႃႈ မၼ်းၵေႃႈႁပ်ႉဝႃႈၼႆ။ ပေႃးမၼ်းႁပ်ႉယဝ်ႉၼႆၵေႃႈ မၼ်းလႆႈပဵၼ်ၶုၼ်ယူႇ ယူႇပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ၼႂ်းမိူင်းၽီ ၸတုမႁႃႇရႃႇၸိၵ ႁွင်ႉဝႃႈ ၽီၸၼ်ႉထူၼ်ႈၼိုင်ႈ။ ႁဵတ်းၵႂႃႇႁဵတ်းမႃး သမ်ႉဢိမ်ႇဝႃႈၵမ်းၼႆႉ ပႆႇပျေႃႇတူၺ်း ၶႅမ်ႉလိူဝ်ၼႆႉ ထႅင်ႈမီးထႅင်ႈႁႃႉၼႆ ဢၼ်ၶႅမ်ႉလိူဝ်ၼႂ်းမိူင်းၽီ ၸတုမႁႃႇရႃႇၸိၵၼႆႉ မီးယဝ်ႉႁႃႉ။ မီးၶႃႈဢေႃႈ ဢၼ်ၶႅမ်ႉလိူဝ်မိူင်းၼႆႉၼႆႉ ဢၼ်ယူႇတၢင်းၼိူဝ်ၶႃႈႁဝ်းၼၼ်ႉဢေႃႈ ႁွင်ႉဝႃႈ မိူင်းတႃႇဝတိင်ႇသႃႇဝႃႈ မိူင်းၸၼ်ႉၽီထူၼ်ႈသွင်ဝႃႈ။ ပေႃးပိူၼ်ႈၼၼ် မိူဝ်းႁဝ်းဢွၼ်ၵၼ်မိူဝ်း ၵေႃႈဢၢင်ႈႁၢင်ႈႁႅၼ်းတီႈၵႂႃႇတိုၵ်းၼင်ႇၵဝ်ႇ။ ၵူၺ်းၵႃႈ ၶုၼ်ၽီၵေႃႈႁူႉၼၼ်ႉၼေႃႈ ပေႉမၼ်းလႆႈလူး ၵွပ်ႈပိူဝ်ႈၽုင်းပႃႇရမီႇမၼ်းယႂ်ႇၼႃႇ။ ၼေႃႇလွင်းၸဝ်ႈၼႆႉ ပေႃးႁွတ်ႈၵႂႃႇထိုင်တီႈမိူင်းၽီၸၼ်ႉထူၼ်ႈသွင် ႁွင်ႉဝႃႈ တႃႇဝတိင်ႇသႃႇယဝ်ႉၼႆၵေႃႈ ၶုၼ်ၽီၼႆႉ ဢၢပ်ႈပၼ်မၼ်းၶိုင်ႈၼိုင်ႈဝႃႈ။ ၼႂ်းမိူင်းၽီထူၼ်ႈသွင်ၼၼ်ႉ ဢၢပ်ႈႁႂ်ႈမၼ်းႁဵတ်းၶုၼ်ၼႆႉၶိုင်ႈၼိုင်ႈဝႃႈ။ ၵေႃႈၼႆ ပေႃးယူႇ ယူႇၵႂႃႇၼႆႉ ၶုၼ်ၽီၶဝ်ၼႆႉ တၢႆၵႂႃႇတၢႆယဝ်ႉ ၵိူတ်ႇယဝ်ႉတၢႆၼႆႉ မီးယူႇ 30 ပၢႆၸဝ်ႈဝႃႈ။ မၼ်းၵေႃႈယင်းဢမ်ႇပႆႇတၢႆလႄႈဝႃႈ။ ဢသၢၵ်ႈၵူၼ်းႁဝ်း မိူဝ်ႈၵူႈပွၵ်ႈၼႆႉၵေႃႈ ဢမ်ႇငၢႆႈၼင်ႇၵဝ်ႇ၊ ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉလႆႈဝႃႈၼႃႇ ဢသၢၵ်ႈၵူၼ်းမိူဝ်ႈၵူႈပွၵ်ႈၼႆႉ။ ပေႃးဝႃႈၼၼ်မႃးၼႆႉ မၼ်းသမ်ႉဝူၼ်ႉမႃးၼႂ်းၸႂ်မၼ်းဝႃႈ ၵဝ်မႃးဢုပ်ႉၶိုင်ႈလဵဝ်ၼႆႉ တေမီးဢထိပ်ႉပႄႇသင်၊ တႃႇၵဝ်ဢုပ်ႉပႅတ်ႈသဵင်ႈသဵင်ႈၼႆႉ ဢမ်ႇလီႁိုဝ် ၼႆၼၼ်ႉၼႃႇ။ ၼႂ်းၸႂ်မၼ်းဝူၼ်ႉမႃးၸိူင်ႉၼႆဝႃႈၼႆ မၼ်းတေၵႂႃႇတွင်ႈထၢမ် ၶုၼ်ၽီဢၼ်တီႈၶဝ်ဢုပ်ႉၵၼ်ၵေႃႉၶိုင်ႈၼၼ်ႉ မၼ်းဢၢၼ်းတေဢုပ်ႉၵေႃႉလဵဝ်ဢႃႈ။ ပေႃးပဵၼ်ၼၼ်မႃးယဝ်ႉၼႆ မၼ်းယႃႇလႆႈၽီပႃႇရၼၶုၼ်တၢႆဢႃႈ ၵမ်းၼႆႉ ဢသၢၵ်ႈၵေႃႈသမ်ႉသုတ်းယဝ်ႉဝႃႈၼၼ်။ ပေႃးထိုင်ၶိင်ႇၼၼ်ႉမႃးၵေႃႈ ပေႃးဝူၼ်ႉမႃးၸိူင်ႉၼႆ ဢၢၼ်းတေၵႂႃႇတွင်ႈၶေႃယွၼ်း တေလႆႈဢုပ်ႉၵေႃႉလဵဝ်ၵူၺ်းၼၼ်ႉၼႃႇၼေႃႈ။ ပေႃးပဵၼ်ၼၼ်ၵေႃႈ ၵိုင်ႉၵၢင်ႉၵုသူဝ်ႇသဵင်ႈၵေႃႈ တူၵ်းလူင်းမႃးၼႂ်းၵၢင်ႁၢဝ် ၼႂ်းမိူင်းၽီပုၼ်ႉ တူၵ်းလူင်းမႃးထိုင်ၼႂ်းမိူင်းၶူင်းၵၢင်ၼႆႉဝႃႈ။ မၼ်းၸင်ႇတေတႅမ်ႈဝႆႉဝႃႈ ၽႂ်ယႃႇပေၶႂ်ႈလႆႈၶႂ်ႈပဵၼ်ထႅင်ႈယဝ်ႉဝႃႈ။ လေႃးၵ လေႃးၽ ဝႃႈၼႆႉ မၼ်းမီးမိူဝ်ႈဢိမ်ႇမိူဝ်ႈတိုၵ်းဝႃႈ။ တေႃႈၼင်ႇၵဝ်ၼႆႉၵေႃႈ ပိူၼ်ႈပေႃးႁႂ်ႈဢုပ်ႉပဵၼ်ၶိုင်ႈၼိုင်ႈၵေႃႈ ယင်းပႆႇပေႃးၼႆဝႃႈ။ မၼ်းလီၵူဝ်တၢၼ်ႇၼၼ်ႉၼႆဝႃႈ။ တေႃႈၼင်ႇပဵၼ်ၸဝ်ႈပႃႇရမီႇၼေႃႈ ႁဝ်းဝႃႈ ဢၼ်ႁဝ်းဢမ်ႇမီးပႃႇရမီႇၼႆႉ သမ်ႉတေတၢၼ်ႇႁိုဝ်ၵေႃႈဢမ်ႇႁူႉ။ ၵွပ်ႈၼၼ်လႄႈ ဢၼ်ႁဝ်းဝႃႈလွင်ႈတၢင်းၸႂ်လေႃးၽၼၼ်ႉ မၼ်းလီၵူဝ်ၼႃႇဝႃႈၼၼ်။ ၵွပ်ႈပိူဝ်ႈမၼ်းပဵၼ်တူၼ်ႈတေႃၶွင်ၵိလေႇသႃႇၼႆႉ ၵွပ်ႈပိူဝ်ႈၼိုင်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢတ်ႉတတိတ်ႉထိၼႃႇ ဝိၸိၵိတ်ႉသႃႇၼႆႉၼႃႇ ၵုၵုတ်ႉၸၼႆႉၼႃႇ ထိၼမိတ်ႉတၼႆႉၼႃႇ ႁိရိဢေႃးတပ်ႉပၼႆႉ ၼႆႉၵိလေႇသႃႇ 10 တူဝ်ၼႆႉ မၼ်းၽင်ႁၢၵ်ႈၽင်လိုၵ်ႉယူႇၼႂ်းမၢၵ်ႇႁူဝ်ၸႂ်ႁဝ်းႁႃးၵူႈၵေႃႉၼႆႉ မၼ်းယူႇတီႈလႂ်ၵႆ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၵူႈၵေႃႉ။ ဢၼ်ဝႃႈလေႃးၽၼႆႉ ႁဝ်းမီးၵူႈၵေႃႉ ၼမ်ၵေႃႈၵႄႇ။ တေႃးသ ဢၼ်ၶႂ်ႈၸႂ်လမ်ၸႂ်ၵမ်ႇ ပေႃးဢမ်ႇမိူၼ်ၸႂ်မႃးၼႆႉ ပဵၼ်ၸႂ်တေႃးသၸႂ်လမ် မီးၵၼ်ၵူႈၵေႃႉၼႆႉ။ မေႃးႁၼႆႉ ဢၼ်ႁဝ်းဢမ်ႇယၢမ်ႈႁူႉမိူဝ်ႈပူၼ်ႉမႃးၼၼ်ႉၼႆႉသင် မိူဝ်ႈလဵဝ်ၵေႃႈ ႁဝ်းယင်းပႆႇႁူႉၵေႃႈ ယင်းတိုၵ်ႉမီးတင်းၼမ်ၼၼ်ႉၼႆႉသင် မီးၵၼ်ၵူႈၵေႃႉၼႆႉ။ ဢၼ်လႂ်ပဵၼ်ဢၼ်လႂ် ဢၼ်လႂ်ၽိတ်း ဢၼ်လႂ်ထုၵ်ႇၼၼ်ႉ ႁဝ်းဢမ်ႇႁူႉၼၼ်ႉ ၵေႃႈယင်းတိုၵ်ႉမီးယူႇၼႂ်းမၢၵ်ႇလမ်းႁူဝ်ၸႂ် ႁင်းၽႂ်ႁင်းမၼ်း။ မႃႇၼ ၽႅၼ်သုင် ဢၼ်ဝႃႈၼၼ်ႉ တေႃႈမီးတၢင်းႁူႉတၢင်းမေႃၵဝ်ၼႆႉ ၵေႃႈမီးယူႇႁင်းၽႂ်ႁင်းမၼ်းၼၼ်ႉလႄႈ ႁူႉၼမ်ႁူႉၵႄႇ ၵေႃႈမီးယူႇႁင်းၽႂ်ႁင်းမၼ်းၼင်ႇၵဝ်ႇ။ မႃႇၼ ၵူၼ်းႁဵတ်းၼႃးၵေႃႈမီးမႃႇၼ ၵူၼ်းႁဵတ်းၼႃးၼင်ႇၵဝ်ႇၼႃႇ။ ၵူၼ်းႁဵတ်းသူၼ်ၵေႃႈမီးမႃႇၼ ၵူၼ်းႁဵတ်းသူၼ်ၼင်ႇၵဝ်ႇ။ ၵူၼ်းမီးႁႆႈၵေႃႈမီးမႃႇၼ ၵူၼ်းႁဵတ်းႁႆႈၼင်ႇၵဝ်ႇ။ ၵူၼ်းႁဵတ်းပၢႆးမၢၵ်ႈမီးလီပဵၼ်ၼႆၵေႃႈ မီးမႃႇၼ ဢၼ်ႁဵတ်းပၢႆးမၢၵ်ႈမီးလီပဵၼ်ၼင်ႇၵဝ်ႇ။ ၵူၼ်းၵႃႉၵူၼ်းၶၢႆၵေႃႈမိူၼ်ၼၼ်ၼႃႇ။ ဝုၼ်ၸဝ်ႈၵေႃႈမီးမႃႇၼ ဝုၼ်ၸဝ်ႈၼင်ႇၵဝ်ႇ။ ပူႇၵၢင်ႉၵေႃႈမီးမႃႇၼ ပူႇၵၢင်ႉၼင်ႇၵဝ်ႇ။ ပေႃႈၸဝ်ႈႁိူၼ်းၵေႃႈမီးမႃႇၼ ပေႃႈၸဝ်ႈႁိူၼ်းၼင်ႇၵဝ်ႇဢႃႈ။ ႁဝ်းဝႃႈၸုမ်းလႂ်လႂ်ၼႆၵေႃႈ မၼ်းမီးမႃႇၼၵၼ်ၵူႈၵေႃႉၼႆ လွတ်ႈလႆႈလူး။ လွင်ႈမႃႇၼၽႅၼ်သုင်ၼႆႉ ၼမ်ၵေႃႈၵႄႇ။ မၼ်းတိုၼ်းဢမ်ႇယွမ်းၶျေႃႉသရေႇၼၼ်ႉၼႃႇ။ မၼ်းတိုၼ်းမီးၵၼ်ၵူႈၵေႃႉ။ လွင်ႈတၢင်းဢတ်ႉတတိတ်ႉထိၼၼ်ႉ လွင်ႈတၢင်းယုမ်ႇၽိတ်းယုမ်ႇပိူင်ႈၼႆႉ မီးၵၼ်ၵူႈၵေႃႉ။ ပေႃးမၼ်းမီးတႄႉ ႁဝ်းၵႂႃႇၽြႃးၸွမ်းၽြႃးမူတ်းယဝ်ႉၼႃႇၼေႃႈ။ ၵွပ်ႈပိူဝ်ႈမၼ်းယင်းတိုၵ်ႉမီးယူႇလႄႈ ႁဝ်းလူဝ်ႇမႃးၽိုၵ်းႁႂ်ႈမၼ်းဢဝ်ဢွၵ်ႇၼၼ်ႉၼႃႇ ၼႆႉ တၢင်းႁၼ်ၽိတ်းႁဝ်းၼႆႉ။ ၵွပ်ႈပိူဝ်ႈၼၼ်ၼႆ ဢတ်ႉတတိတ်ႉထိၼႆႉၵေႃႈ မီးယူႇႁင်းၽႂ်ႁင်းမၼ်း။ ၵုၵုတ်ႉၸ ဢၼ်ဝႃႈ ၸႂ်ၽူင်ႉၸႂ်ပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၵေႃႈ ယင်းတိုၵ်ႉမီးယူႇႁင်းၽႂ်ႁင်းမၼ်းယူႇ လွတ်ႈလႆႈၵေႃႈ။ ထိၼမိတ်ႉတ ဢၼ်ဝႃႈၼၼ်ႉ ၶၢၼ်ႉၼႆၵေႃႈမီးယူႇ။ လွင်ႈတၢင်းၶၢၼ်ႉ လွင်ႈတၢင်းယွၼ်ႇယၢၼ်း လွင်ႈတၢင်းၶီႈၶၢၼ်ႉ ၸိူဝ်းၼႆႉၵေႃႈ မီးယူႇႁင်းၽႂ်ႁင်းမၼ်း ၼမ်ၵေႃႈၵႄႇ။ ႁိရိၼႆႉ ဢၼ်ဢမ်ႇၵူဝ်၊ ဢေႃးတပ်ႉပ ဢၼ်ဢမ်ႇဢၢႆၼႆႉၵေႃႈ မီးယူႇမၢင်ပွၵ်ႈၼႆႉ။ ပေႃးႁဝ်းတေႁဵတ်းၵၢၼ် ဢၼ်ဢမ်ႇပေႃးသၢင်ႇထုၵ်ႇၼႆလႄႈ ႁဝ်းဝႃႈ ႁဝ်းဢမ်ႇလၢတ်ႈဢွၵ်ႇသေတႃႉၼႆၵေႃႈ ၸႂ်တီႈႁဝ်းဝူၼ်ႉယူႇၼၼ်ႉၼႃႇ။ မၢင်ပွၵ်ႈၵေႃႈ ဝူၼ်ႉ ႁဝ်းထၢင်ႇဝႃႈ ၽႂ်တေဢမ်ႇႁူႉ၊ ႁဝ်းထၢင်ႇဝႃႈ မၼ်းတေဢမ်ႇမီးၽႂ်ႁူႉၸွမ်းႁဝ်းယဝ်ႉၼႆ ႁဝ်းၵေႃႈဝူၼ်ႉၵႂႃႇၵႃႈဝႃႈၵႃႈပဵၼ် ထၢင်ႇၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႃႇ။ ႁဝ်းဢမ်ႇလၢတ်ႈဢွၵ်ႇသေတႃႉ ႁဝ်းဢမ်ႇႁဵတ်းၼႄသေတႃႉၼႆၵေႃႈ လွင်ႈတၢင်းႁိရိၼၼ်ႉၼႃႇ လွင်ႈတၢင်းၵူဝ်ႁဝ်းတိုၼ်းဢမ်ႇမီးသေၼႃႇ။ ႁဝ်းဢၢပ်ႈမိူၼ်ၼင်ႇတီႈဢမ်ႇတၢႆပွၵ်ႈ ဢမ်ႇထဝ်ႈႁေပွၵ်ႈ ဢမ်ႇပဵၼ်ႁေပွၵ်ႈဢႃႈ ပေႃးဢဝ်ၼႂ်းၸႂ်လိုၵ်ႉႁဝ်းဝႃႈတႄႉ လွင်ႈဢၼ်ၼၼ်ႉၼႆႉ မၼ်းတိုၼ်းဢမ်ႇၵူဝ်ဢမ်ႇႁႄလႃႈလႃႈ။ လွင်ႈတၢင်းဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼၼ်ႉ ၼႆႉၵေႃႈမီးယူႇၼႂ်းတူဝ်ၽႂ်ၸႂ်မၼ်းၵူႈၵေႃႉ။ ဢေႃးတပ်ႉပၼႆႉ ဢမ်ႇဢၢႆၼႆႉ ပေႃးတေႁဵတ်းၵၢၼ်တၢင်းလီၼႆႉ သမ်ႉဢၢႆသမ်ႉၵူဝ်၊ ပေႃးတေႁဵတ်းလွင်ႈတၢင်းမိူၵ်ႈ ဢၼ်ဝူၼ်ႉဢမ်ႇလီတေႃႇပိူၼ်ႈ လၢတ်ႈဢမ်ႇလီတေႃႇပိူၼ်ႈၸိူဝ်းၼႆႉ ႁဵတ်းဢမ်ႇလီတေႃႇပိူၼ်ႈၼၼ်ႉၼႆႉ သမ်ႉဢမ်ႇႁူႉဢၢႆၼင်ႇၵဝ်ႇ။ ၵူၼ်းႁဝ်းၼႆႉၵေႃႈ ၼမ်ၵေႃႈၵႄႇ မၼ်းမီးယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ၵူၺ်းၵႃႈ မၢင်ပွၵ်ႈၵေႃႈ မၼ်းဢမ်ႇႁတ်းလၢတ်ႈဢွၵ်ႇ၊ မၢင်ပွၵ်ႈၵေႃႈ မၼ်းဢမ်ႇႁတ်းႁဵတ်းၼႄ။ ၵူၺ်းၵႃႈ ဝူၼ်ႉတႄႉ မၼ်းတိုၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ဢႃႈ။ ဢၼ်မၼ်းဝူၼ်ႉၽိတ်းဝူၼ်ႉပိူင်ႈၼႆႉ မၼ်းတိုၼ်းမီး မၼ်းတိုၼ်းမီးၵၼ်ၵူႈၵေႃႉ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းၵိလေႇသႃႇ တီႈမၼ်းၽင်ႁၢၵ်ႈဝႆႉလိုၵ်ႉ ယၢင်ႇၶဝ်ႈၵႂႃႇ ဢမ်ႇၸၢင်ႈလၢတ်ႈမၼ်းၼႃႇ တၢင်းယၢဝ်းတၢင်းလိုၵ်ႉမၼ်းၼၼ်ႉ ႁဝ်းသမ်ႉမႃးၽိုၵ်း တႃႇတေထွတ်ႇထွၼ်မၼ်းဢွၵ်ႇ လွင်ႈတၢင်းတီႈမၼ်းပဵၼ်ယူႇမီးယူႇ ၼင်ႇႁိုဝ်မၼ်းတေဢမ်ႇလိူဝ်ပူၼ်ႉ လူၼ်ႉလိူဝ်ၵႂႃႇ ဢမ်ႇမီးမိူဝ်ႈတိူၵ်ႈမိူဝ်ႈသုတ်းမိူဝ်ႈသဵင်ႈ ဢမ်ႇမီးၶွပ်ႇမီးလႅၼ်ၼၼ်ႉ ၼင်ႇႁဝ်းပေႃးတေတတ်းႁၢၵ်ႈမၼ်းၼႆ ႁိုင်ပေႃးပွတ်းလူင်းၵေႃႈ ၶႅၼ်းလိူဝ်သေ မၼ်းတေယၢင်ႇလူင်းတိၵ်းတိၵ်းၼႃႇၼေႃႈ။ မၼ်းယၢင်ႇလူင်းၼႂ်းၽဝၸၢတ်ႈၼႆႉၵေႃႈ ၽဝၸၢတ်ႈတၢင်းၼႃႈမႃးၼႆႉ သမ်ႉတေယၢင်ႇလူင်းထႅင်ႈ တၢင်းထွၼ်ထွတ်ႇဢွၵ်ႇလႆႈ။ ပေႃးဢမ်ႇမီးလၢႆးထွၼ်ထွတ်ႇဢွၵ်ႇမၼ်းလႆႈၼႆၵေႃႈ မၼ်းၵေႃႈတေယၢင်ႇလူင်းတိၵ်းတိၵ်းၼၼ်ႉၼႃႇ။ မိူၼ်သိူဝ်ႈၽၼ်းၼၼ်ႉၼႃႇ ပေႃးမၼ်းဝၢၼ်ႇလူင်းၵႂႃႇယဝ်ႉၼႆၵေႃႈ မၼ်းတိုၼ်းတေမၢၵ်ႈဢႃႈ၊ ပေႃးၺႃးၽူၼ်ၵေႃႈ မၢၵ်ႈၶိုၼ်ႈ မၢၵ်ႈၶိုၼ်ႈယဝ်ႉ။ မၼ်းတိုၼ်းဢမ်ႇသုတ်းဢမ်ႇသဵင်ႈ ဢီႈပွၵ်ႈဢႃႈ၊ ၸိူဝ်ႉၽၼ်းတိုၵ်ႉမီးယူႇၼႆလႄႈ ၵွပ်ႈပိူဝ်ႈသင် မၼ်းဢမ်ႇၸႂ်ႈၸိူဝ်ႉၽၼ်းယူဝ်းယူဝ်းထမ်ႇမတႃႇ၊ မၼ်းပဵၼ်ၸိူဝ်ႉၽၼ်းၵိလေႇသႃႇ။ ၸိူဝ်ႉၽၼ်းမဵဝ်းၼႆႉ မၼ်းလီၵူဝ်ၼႃႇ။ ပေႃးႁဝ်းဢမ်ႇယႃၼႆ မၼ်းတိုၼ်းဢမ်ႇႁၢႆဢႃႈ၊ ပေႃးႁဝ်းဢမ်ႇၶႃႈၼႆ မၼ်းတိုၼ်းဢမ်ႇတၢႆလႆႈ။ ၵိလေႇသႃႇတူဝ်ၼႆႉၼႆႉ ပေႃးဢမ်ႇႁႃလွၵ်းလၢႆးတႃႇတေၶႃႈမၼ်း တႃႇတေၶုတ်းမၼ်းဢွၵ်ႇၼၼ်ႉ ႁဵတ်းၸိူင်ႉၵေႃႈ ဢမ်ႇၶုတ်းလႆႈၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းၼမ်ပူၼ်ႉတီႈပူၼ်ႉလိူဝ်ပူၼ်ႉတၢင်းၼႃႇ။ ႁူဝ်ၼႃႈလူင်ယႂ်ႇ မၼ်းမီးပဵၼ် 10 ၵေႃႉၼႃႇ တီႈမၼ်းဝႅတ်ႉလွမ်ႉႁဝ်းဝႆႉၼႆႉ တီႈမၼ်းယူႇၸွမ်းတူဝ်ၸွမ်းၸႂ်ႁဝ်းဝႆႉယူႇ ၵူႈႁိင်ႇၶၢဝ်းယၢမ်းၼႆႉ ႁဝ်းသမ်ႉၵေႃႉလဵဝ်ၼႆႉ တႃႇတေၵႂႃႇတေႃးတိုၵ်းသႂ်ႇမၼ်းၼႆႉၵေႃႈ ပေႃးဢမ်ႇမီးလွၵ်းလၢႆးၽြႃးပဵၼ်ၸဝ်ႈသွၼ်ဝႆႉၼႆတႄႉၵေႃႈ ၶႂ်ႈယၢပ်ႇဝႃႈ ၶႂ်ႈယၢပ်ႇတႄႉတႄႉၼၼ်ႉၼႃႇ။ ပေႃးၽႄတိုဝ်းၼၼ်ႉ မီးပဵၼ် 1500 ၼႃႇ။ မၼ်းၵေႃႈ လီၵူဝ်လီၵၢင်ႇဢႃႈ ပေႃးဝူၼ်ႉမႃးတႄႉ မၼ်းပဵၼ်တီႈဢၼ်လီပျေႃႇလီမူၼ်ႈလီသိူဝ်းသင်ဢႃႈ။ ၵွပ်ႈပိူဝ်ႈၼၼ် ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ ၼင်ႇႁိုဝ်လႄႈ ႁဝ်းပေႃးတေထွတ်ႇထွၼ်ဢွၵ်ႇလႆႈ။ ဢမ်ႇၸႂ်ႈဝႃႈ ၵိုင်ႉၵၢင်ႉထွတ်ႇထွၼ်ဢွၵ်ႇလႆႈတင်း 10 တူဝ် ဢမ်ႇၸႂ်ႈ။ လၢႆးဢၼ်ဝႆးဝႆးငၢႆႈငၢႆႈ ဢၼ်ယမ်ယမ်ၼၼ်ႉၼႆႉၵေႃႈ ဢၼ်ႁဝ်းလူဝ်ႇထုၵ်ႇလီထွတ်ႇထွၼ်ဢွၵ်ႇ ငၢႆႈလိူဝ်ပိူၼ်ႈတီႈသုတ်းၼၼ်ႉၼႆႉၵေႃႈ ပဵၼ်သင် ပဵၼ်ဢတ်ႉတတိတ်ႉထိတူဝ်ၼႆႉ။ ဢၼ်ၼႆႉ ပဵၼ်ႁူဝ်သိုၵ်းလူင်မၼ်း။ လွင်ႈတၢင်းဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းယုမ်ႇပိူင်ႈၼႆႉ ဢမ်ႇၸႂ်ႈဝႃႈ လူဝ်ႇလႆႈထွၼ်တီႈၼၼ်ႈဢွၼ်တၢင်း၊ တေလႆႈထွၼ်ဢတ်ႉတတိတ်ႉထိတူဝ်ၼႆႉဢွၼ်တၢင်း။ ပေႃးဢတ်ႉတတိတ်ႉထိၶၢတ်ႇတူၵ်းယဝ်ႉၼႆၵေႃႈ ဝိၸိၵိတ်ႉသႃႇ ဢၼ်ၵိလေႇသႃႇ ဢၼ်တေတၢမ်းမႃးၼၼ်ႉၼႆႉၵေႃႈ ၶၢတ်ႇၸွမ်းဢႃႈ။ မၼ်းမႃးၵမ်းလဵဝ်ၵၼ်ၼႃႇ။ ဢမ်ႇၸႂ်ႈဝႃႈ တေလႆႈၶၢတ်ႇၵမ်းတူဝ် ဢမ်ႇၸႂ်ႈ။ မၼ်းတေလႆႈၵွႆၸွမ်းၵၼ်ပဵၼ်ၵူႈ။ ဢတ်ႉတတိတ်ႉထိၵွႆၵေႃႈ ဝိၸိၵိတ်ႉသႃႇၶၢတ်ႇၵမ်းလဵဝ်။ ပေႃးမိူဝ်ႈၵူႈပွၵ်ႈမိူဝ်ႈပၢၼ် ၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉယူႇသဝ်းတႄႉၼႆၵေႃႈ ပိူၼ်ႈႁွင်ႉဝႃႈ သတ်ႉထႃႇဢရိယႃႇ။ သတ်ႉထႃႇဢရိယႃႇၼႆႉ ပဵၼ်သင်ၼႃႇ၊ ပဵၼ်သုၶပတိပတႃႇ ပိင်ႇၺပုၵ်ႉၵူဝ်ႇ။ ထွမ်ႇတြႃးၵေႃႈ ဝူၼ်ႉၶဝ်ႈၸႂ်လီလီငၢမ်းငၢမ်းယဝ်ႉၼႆၵေႃႈ ဢဝ်လွင်ႈတၢင်းယုမ်ႇမၢၼ်ႇမႅၼ်ႈသိုဝ်ႈၸႂ်ၼႆႉ ၽႃႇဝၢင်းပႅတ်ႈလွင်ႈတၢင်းယုမ်ႇၽိတ်းယုမ်ႇပိူင်ႈယဝ်ႉၵေႃႈ ဝိၸိၵိတ်ႉသႃႇ ၵိလေႇသႃႇတူဝ်ၼႆႉ ၶၢတ်ႇဢွၼ်တၢင်း။ ပေႃးၵိလေႇသႃႇတူဝ်ၼႆႉ ၶၢတ်ႇဢွၼ်တၢင်းယဝ်ႉၼႆၵေႃႈ ဢတ်ႉတတိတ်ႉထိ ဢၼ်ဝႃႈၼႆႉ သမ်ႉၶၢတ်ႇၸွမ်းတၢင်းလင်။ မၼ်းၶၢတ်ႇမိူဝ်ႈလဵဝ်ၵၼ်ၼင်ႇၵဝ်ႇ။ မၼ်းမိူၼ်မၢၵ်ႈလႄႈၽူဝ်ႇၼၼ်ႉၼႃႇ။ ပေႃးမၢၵ်ႈၶိုၼ်ႈမႃးၽႃႇသပ်းတတ်းယဝ်ႉၼႆၵေႃႈ ၽူဝ်ႇၵေႃႈၵိူတ်ႇၵမ်းလဵဝ်။ မၼ်းၵမ်းလဵဝ်ၵၼ်ၵူၺ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈတေလႆႈတတ်းပဵၼ်ၵမ်းပဵၼ်ၵေႃႉ ဢမ်ႇၸႂ်ႈ။ မၼ်းတေလႆႈၶၢတ်ႇၵမ်းလဵဝ်ၵၼ်။ မိူၼ်ၼၼ်ၼင်ႇၵဝ်ႇဢႃႈ။ မၼ်းဢမ်ႇၸႂ်ႈဝႃႈၼမ်ၼင်ႇၵဝ်ႇ။ ဢမ်ႇၸႂ်ႈဝႃႈတေလႆႈၵွႆပႅတ်ႈၵမ်းလဵဝ်ၵၼ် ႁိုဝ်ယဝ်ႉၵႂႃႇတင်း 10 ၵေႃႉလႄႈ ယဝ်ႉၵႂႃႇတင်း 1500 ဢမ်ႇၸႂ်ႈ။ တေလႆႈၵွႆၵေႃႉလဵဝ်ၵူၺ်းၼင်ႇၵဝ်ႇ၊ ၵွႆႁူဝ်ၼႃႈငဝ်ႈမၼ်းၵူၺ်းၼင်ႇၵဝ်ႇ။ ပေႃးႁူဝ်သိုၵ်းလူင်ၵတ်ႉၶႅၼ်ႇမၼ်း ႁဝ်းဝႃႈၵွႆပၼ်ပေႃႈၸဝ်ႈႁိူၼ်းမၼ်းၼၼ်ႉၼႃႇၼေႃႈ၊ ပေႃးပေႃႈၸဝ်ႈႁိူၼ်းၵွႆ မႄႈၸဝ်ႈႁိူၼ်းၵွႆၼၼ်ႉၼႃႇ မိူၼ်ၼၼ်ၼႃႇ။ မၼ်းၵွႆပႅတ်ႈတင်းသွင်ၵေႃႉၵမ်းလဵဝ် ပဵၼ်ၼၼ်ၼႃႇ။ ၼႆႉ လၢႆးတိုၵ်းတေႃး တႃႇတေၽႃႇဝၢင်းပႅတ်ႈၵိလေႇသႃႇၼႆႉၼႆၵေႃႈ ၵွပ်ႈပိူဝ်ႈသင်ၼႆ ႁဝ်းတေလႆႈႁူႉပွင်ႇၸႅင်ႈလႅင်းသႂ်ဝႃႈ ၵၢၼ်တီႈဢၼ်ႁဝ်းမႃးၵျၢင်ႉတိုဝ်းၵမ် တေႃးတိုၵ်းသႂ်ႇ တူဝ်ၵိလေႇသႃႇ တီႈဢၼ်ႁဵတ်းႁႂ်ႈႁဝ်းဢွၼ်ႁဝ်းၵိူတ်ႇလႄႇ လဝ်ႈလႄႇယူႇၼႂ်းဝတ်ႉတသင်ႇၶႃႇရ ဢမ်ႇမေႃယဝ်ႉမေႃသုတ်း မေႃတိူၵ်ႈမေႃသဵင်ႈ ၶႂ်ႈပဵၼ်ႁိုဝ်ၵေႃႈပဵၼ်ၵႂႃႇ ၵႃႈဝႃႈၵႃႈပဵၼ် မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတိူၵ်ႈ လႆႈၶီလႆႈႁွင်ႉလႆႈႁႆႈ ဢၼ်ပိူၼ်ႈလႆႈဢဝ်ၽႃႉမိတ်ႈထိူဝ်ၶေႃးႁဝ်းၼၼ်ႉ ဢၼ်ႁဝ်းယၢမ်ႈၵႂႃႇပဵၼ်ပဵတ်းပဵၼ်ၵႆႇ ပဵၼ်ဝူဝ်းပဵၼ်ၵႂၢႆးၼႆႉ ၼမ်လိူဝ်သေၼမ်ႉပၢင်ႇလၢႆႇဝႃႈ လိူတ်ႈဢၼ်ႁဝ်းလႆႈလႆ ဢၼ်ပိူၼ်ႈလႆႈထိူဝ်ၶေႃးႁဝ်းလႄႈ ပိူၼ်ႈလႆႈၵိၼ်ၼိူဝ်ႉႁဝ်းၼၼ်ႉၼႃႇ လႆႈၵိၼ်ၼိူဝ်ႉ ၵိၼ်တူဝ်ႁဝ်းၼၼ်ႉၼႆႉ ပေႃးတေဢဝ်မႃးတႅၵ်ႈၼႆႉၼႆႉ ၼမ်လိူဝ်သေၼမ်ႉပၢင်ႇလၢႆႇၵွၼ်ႇဝႃႈ တၢင်းၼမ်ဢၼ်ႁဝ်းလႆႈတၢႆယွၼ်ႉပိူၼ်ႈဢဝ်ၽႃႉမိတ်ႈထိူဝ်ၶေႃးႁဝ်းၼႆႉ ပေႃးတေဝႃႈ ဢၼ်ႁဝ်းလႆႈႁႆႈလႆႈႁွင်ႉၼၼ်ႉၼႆႉ သမ်ႉၼမ်လိူဝ်သင် ၼၼ်ႉၵေႃႈၼမ်လိူဝ်သေၼမ်ႉပၢင်ႇလၢႆႇၼင်ႇၵဝ်ႇဢၼ်ၼၼ်ႉ ဢၼ်ႁဝ်းလႆႈၸႂ်လီလႄႈ လႆႈႁႆႈလႄႈသင် ဢၼ်ၸႂ်ၸႃႉလႄႈ လႆႈႁႆႈလႄႈသင်ၼႆႉ ဢၼ်ႁဝ်းဢမ်ႇပေႃးၸႂ်ဢမ်ႇမိူၼ်ၸႂ်လႄႈ ႁဝ်းပေႃးလႆႈႁွင်ႉလႆႈႁႆႈယွၼ်ႉမၼ်းၼၼ်ႉၼႆသင်ၵေႃႈ မိူၼ်ၼၼ်ၼင်ႇၵဝ်ႇဢၼ်ၼၼ်ႉ ပေႃးတေမႃးတႅၵ်ႈၼိူင်းၼႆႉ ၼမ်လိူဝ်သေၼမ်ႉပၢင်ႇလၢႆႇၵွၼ်ႇ။ ဢၼ်ၼႆႉမၼ်းပဵၼ်တြႃးဢၼ်လႂ်လႃႇ ၼႆႉမၼ်းပဵၼ်တြႃးၸဝ်ႈတိသ တိသသမၼေႇ မၼ်းၸဝ်ႈၼႆႉ ၵႂႃႇတူၺ်းၼႂ်း ႁိမ်းၶဝ်လုၵ်ႈၼိုင်ႈၼႆလႄႈ မၼ်းၵေႃႈဝူၼ်ႉ ထတ်းသၢင်တူၺ်း ၼႂ်းၼမ်ႉ မၼ်းသမ်ႉယူႇၸမ်ၼမ်ႉၼႆ မၼ်းၸင်ႇလႆႈဝူၼ်ႉ ပဵၼ်တိသသမၼ်ႇၼေႇႁ ပဵၼ်ပၼ်ႇတိတသမၼ်ႇၼေႇႁ ၵေႃႈဝူၼ်ႉပဵၼ်ၸဝ်ႈရႁၢၼ်းတႃႇ 7 ၶူပ်ႇၼၼ်ႉၼႃႇသေ ပေႃးမၼ်းဝူၼ်ႉၸိူင်ႉၼၼ်ၵေႃႈ ဢေႃႈ ပေႃးၵဝ်ဢမ်ႇပူၼ်ႉယိူၼ်ႉၸၢင်ႉတိုမ်းၵမ် ႁႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၽဝၸၢတ်ႈၼႆႉၼႆၸိုင် ၵဝ်တေလႆႈတၢႆ။ လွင်ႈတၢင်းတၢႆၼၼ်ႉၼႆႉ မိူၼ်ၼင်ႇပိူၼ်ႈဢဝ်ၽႃႉမိတ်ႈမႃးထိူဝ်ၶေႃးၵဝ်ၼႆႉ လိူတ်ႈတႅၼ်ႇမၼ်းလႆလူင်းၼႆႉ ယင်းတိုၵ်ႉတေၼမ်လိူဝ်သေၼမ်ႉပၢင်ႇလၢႆႇ ဢၼ်တီႈၵဝ်ႁၼ်ယူႇမိူဝ်ႈလဵဝ်ၼႆႉၵွၼ်ႇ။ ဢမ်ႇၼၼ်ၵေႃႈ ဢၼ်ၵဝ်လႆႈႁႆႈလႆႈႁွင်ႉမႃးၼႆႉ သမ်ႉၶိုၼ်းတေၼမ်လိူဝ်သေၼမ်ႉၼႆႉၼင်ႇၵွၼ်ႇဝႃႈ။ ၵွပ်ႈပိူဝ်ႈဢဝ်ဢၼ်ၼႆႉပဵၼ်ႁူဝ်ၶေႃႈတြႃးလႄႈ ႁႂ်ႈၵိူတ်ႇသင်ႇဝေႇၵတြႃးၼၼ်ႉၼႃႇ။ ၵွပ်ႈပိူဝ်ႈမိူဝ်ႈမၼ်းၵႂႃႇတိုၵ်း ၵႂႃႇၵျၢင်ႉတြႃးမႂ်ႇမႂ်ႇ တီႈဢၼ်ဝၢၼ်ႈၵႆ ဝၢၼ်ႈၵႆဝဵင်းၼၼ်ႉ ၵွပ်ႈပိူဝ်ႈၸိုဝ်ႈသဵင်မၼ်းလိုဝ်းလင်ၼႃႇၼႆလႄႈ ၵွပ်ႈပိူဝ်ႈမၼ်းသမ်ႉသူင်လူႇသူင်တၢၼ်း ၵွပ်ႈပိူဝ်ႈမၼ်းမႃးတႄႇပတိသၼ်ႇထိ တီႈဢၼ်တၵႃႇ ၶွင်ၸဝ်ႈသႃႇရိပုတ်ႉတရႃႇၼၼ်ႉ မၼ်းၵေႃႈ ဢွၼ်တၢင်းတႄႉ မၼ်းယၢမ်ႈပဵၼ်ပုင်ႇၼႃး ပဵၼ်ပူႇၶွင် ပဵၼ်လုင်းၶွင်ၸဝ်ႈသႃႇရိပုတ်ႉတရႃႇ ၵူၺ်းၵႃႈမၼ်းပဵၼ်သထေးၵဝ်ႇ ၵူၺ်းၵႃႈဝၢႆးမၼ်းမႃးၼႆႉ မၼ်းဢမ်ႇမီးငိုၼ်းၼႆလႄႈ ဢဝ်ၽၢၼ်ပႅတ်ႈဢႃႈ ဢဝ်ၽၢၼ်ပႅတ်ႈၵေႃႈ ၸဝ်ႈသႃႇရိပုတ်ႉတရႃႇၼႆႉ ၶႂ်ႈၵႂႃႇၶျွတ်ႈမိူဝ်ႈလႂ်ၵေႃႈ မၼ်းသမ်ႉပဵၼ်ၵူၼ်းၶေႃၵူၼ်းယွၼ်းဝႆႉလႄႈ ပိူၼ်ႈၵေႃႈတေႃႇတႄႉပၼ် မၼ်းၵေႃႈတေႃႇတႄႉၵိၼ်ၼႆ ဢိမ်ႇတွင်ႉမၼ်းၵူၺ်းဝႃႈ။ မၼ်းၵေႃႈမီးၸေႇတၼႃႇ ၶႂ်ႈလူႇၶႂ်ႈတၢၼ်းယူႇ မၼ်းၵေႃႈႁူႉဝႃႈ ၸဝ်ႈသႃႇရိပုတ်ႉတရႃႇၼႆႉ ၶႂ်ႈမႃးၶျွတ်ႈမၼ်းၼႆလႄႈ မၼ်းၵေႃႈဢမ်ႇမီးၽၵ်းလီၽၵ်းဝၢၼ်ၼႆ လူႇပၼ်ႁႂ်ႈပွၵ်ႈဝႃႈ။ ပေႃးၸဝ်ႈသႃႇရိပုတ်ႉတရႃႇမႃးမိူဝ်ႈလႂ်လႂ်ၼႆၵေႃႈ မႅပ်ႈပႆသိူင်ႇၼႆၵေႃႈ ႁဵတ်းမိူၼ်ၽၢၼ်ၼႆ ဢမ်ႇၸၢင်ႈႁဵတ်းႁိုဝ်ၼႃႇၼေႃႈ။ ၵူၺ်းၵႃႈ မီးဝၼ်းၼိုင်ႈ ၸဝ်ႉၸဝ်ႉမႃးၼႆၵေႃႈ ပိူၼ်ႈၵေႃႈသမ်ႉတူမ်ႈ ၶဝ်ႈတူမ်ႈလႅဝ်ၼၼ်ႉၼႃႇ ၶဝ်ႈတူမ်ႈလႅဝ် ဢၼ်သႂ်ႇၸွမ်းပႃ တူမ်ႈၸွမ်းပႃၼၼ်ႉၼႃႇ ၶဝ်ႈတူမ်ႈ ႁုင်သႂ်ႇၸွမ်းပႃၼၼ်ႉ ၼႆလႄႈ သမ်ႉမီးၽႃႈၽႅၼ်ႇၽိုၼ်ၼိုင်ႈလႄႈ ယွၼ်ႉပိူဝ်ႈၼၼ်ၼႆလႄႈ ဢဝ်လွင်ႈတၢင်းဢၼ်ၼႆႉလႄႈ မၼ်းၵေႃႈဝႃႈ ဢေႃႈ ၵမ်းၼႆႉၵဝ်လႆႈၽႃႈၵေႃႈလႆႈယဝ်ႉဝႃႈ ၶဝ်ႈၼႆႉၵေႃႈ ၵဝ်ၵေႃႈလႆႈယဝ်ႉဝႃႈ ၼႆ ၵမ်းၼႆႉမၼ်းသၢင်ႇထုၵ်ႇဢႃႈ ၶဝ်ႈၵေႃႈၶႅမ်ႉၼႃႇ ဝၼ်းမိူဝ်ႈၼႆႉၼႆႉ ၶဝ်ႈတူမ်ႈလႅဝ်ၼႆႉ ၵဝ်တေႁဵတ်းၼၼ်လူႇဢေႃႈၵွၼ်ႇ ၼႆ ၵွပ်ႈပိူဝ်ႈၵဝ်ၼႆႉၽႃႈၼၼ်ႉ ၵွပ်ႈပိူဝ်ႈၵဝ်လႆႈၵိၼ်ၶွင်ၵဝ်ႇ ၵဝ်ဢမ်ႇႁႃဢၼ်မႂ်ႇၼႆ ယွၼ်ႉပိူဝ်ႈၼၼ်လႄႈ ၵဝ်လႆႈမႃးတုၵ်ႉၶဢေႃႈၼႆ ၵမ်းၼႆႉတႄႉ ၵဝ်တေယုၵ်ႉလူႇပၼ်ၵေႃႉပဵၼ်လၢၼ်ၵဝ် ဢၼ်ႁွင်ႉဝႃႈ ၸဝ်ႈသႃႇရိပုတ်ႉတရႃႇ ၵေႃႉဢၼ်ပဵၼ်ပီႈၵႂႃၶွင်ၽြႃးပဵၼ်ၸဝ်ႈၼႆႉၵွၼ်ႇ။ ပေႃးၸဝ်ႈသႃႇရိပုတ်ႉတရႃႇမႃးသုင်းမႃးယဝ်ႉၼႆၵေႃႈ မၼ်းၵေႃႈၼႅတ်ႈ ဢဝ်ၶဝ်ႈတူမ်ႈမၼ်းၼၼ်ႉၼႃႇ ၵႂႃႇထွၵ်ႇသႂ်ႇသပိတ်ႈ ၸဝ်ႈသႃႇရိပုတ်ႉတရႃႇ။ ပေႃးထွၵ်ႇၶဝ်ႈၶိုင်ႈၼိုင်ႈယဝ်ႉၼႆၵေႃႈ ၸဝ်ႈသႃႇရိပုတ်ႉတရႃႇၼႆႉ ဢဝ်မိုဝ်းယုၵ်ႉဝႆႉပေႃးဝႆႉၵွၼ်ႇၼႆ ၶိုင်ႈၼႆႉ မိူဝ်းဝႆႉၵိၼ်ၼႆ လုင်းႁဝ်းဝႆႉၵိၼ်ၼႆ မၼ်းၵိၼ်ပုၼ်ႈတႃႇၵေႃႉလဵဝ်ၵူၺ်းၶႃႈလူး ယႃႇပေယႃႉတၢင်းလူႇၶႃႈလူး ၼႆဝႃႈ။ ၶႃႈၶႂ်ႈလူႇသဵင်ႈသဵင်ႈဢေႃႈ မၼ်းတႃႇၵိၼ်ၵေႃႉလဵဝ်ၵူၺ်းၼႆ မၼ်းဢမ်ႇၸႂ်ႈၵိၼ်လႆႈသွင်ၵေႃႉၶႃႈလူး ၼႆဝႃႈ။ မၼ်းၵေႃႈၼင်ႇႁိုဝ် သတ်ႉထႃးမၼ်းတေဢမ်ႇလူႉ သႂ်ႇၵေႃႈသႂ်ႇလႄႈ ပေႃးဝႃႈသႂ်ႇယဝ်ႉၵေႃႈ မၼ်းၵေႃႈၼင်ႇႁိုဝ်လႄႈ မၼ်းပေႃးတေမီးပီႇတိ ၼင်ႇႁိုဝ်ပေႃးတေၸူမ်းၸူမ်းၼၼ်ႉၼႆၵေႃႈ မၼ်းၵေႃႈၵိၼ် သိုဝ်ႈၼႃႈတၼ်းတႃ တီႈဢၼ်လုင်းမၼ်းတိုၵ်ႉလူႇၼၼ်ႉၵမ်းလဵဝ်ဢႃႈ။ ၼင်ႈႁႃတီႈယူႇတၼ်းသဝ်းၵေႃႈ ၵိၼ်ၼႆ မၼ်းႁၼ်ၵမ်းလဵဝ် ၵိၼ်တေႃႇထိုင်ပေႃးသဵင်ႈဝႃႈၼၼ် ၶဝ်ႈတူမ်ႈလႅဝ်ၼၼ်ႉ မၼ်းၵေႃႈၸူမ်းၼႃႇဝႃႈၼႃႇ မၼ်းလႆႈလူႇလႆႈတၢၼ်းၼႆႉ။ လိူဝ်သေၼၼ်ႉ မၼ်းသမ်ႉလႆႈၽႃႈၽႅၼ်ႇဢွၼ်ႇဢၼ်ၼိုင်ႈဢႃႈလႄႈ ဢဝ်ယုၵ်ႉလူႇဝႃႈၼႆ ၽႃႈမၼ်းၵေႃႈ ၸဝ်ႈသႃႇရိပုတ်ႉတရႃႇၵေႃႈႁပ်ႉဢဝ်ဢႃႈ။ ၵမ်းၼႆႉ ပေႃးထိုင်ဝၼ်းၼၼ်ႉမႃးၵေႃႈ ပိူဝ်ႈမၼ်းလႆႈၵိၼ်ၶဝ်ႈလႄႈ မၼ်းလႆႈၵိၼ်ဢၼ်ၼႃႇ ဝၼ်းၼၼ်ႉၼၼ်ႉၼႃႇ မၼ်းၵေႃႈ ဢသၢၵ်ႈမၼ်းၵေႃႈတေသုတ်းဢၵႃႈ။ ၵွပ်ႈပိူဝ်ႈမၼ်းမီးပီႇတိၸူမ်းၼႃႇဝႃႈ မၼ်းလႆႈလူႇတႄႉတႄႉၼႃႇၼႃႇ ႁႂ်ႈပွၵ်ႈဝႃႈ ၵွပ်ႈပိူဝ်ႈပီႇတိဢၼ်ၼႆႉ ႁၢဝ်ႈႁႅင်းပူၼ်ႉတီႈၼႃႇၼႆလႄႈ ပေႃးဝႃႈမၼ်းတၢႆယဝ်ႉၼႆ မၼ်းၵႂႃႇၵိူတ်ႇၶိုၼ်းတီႈတၵႃႇၶဝ်ႈသွမ်းၽၵ်းသွမ်းၶွင်ၸဝ်ႈသႃႇရိပုတ်ႉတရႃႇ သမ်ႉပဵၼ်လုၵ်ႈယိင်းသထေးဝႃႈ။ ပေႃးပဵၼ်ၼၼ်မႃး ပေႃးမၼ်းမႃးတႄႇပတိသၼ်ႇထေႇယဝ်ႉၼႆၵေႃႈ မၼ်းၶႂ်ႈၵိၼ်သၢၵ်ႈၸဝ်ႈရႁၢၼ်းၶဝ်ၼႃႇဝႃႈ။ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇ ဢွၼ်ႁူဝ်ထူဝ်းၼႃႈၼၼ်ႉ ၶႂ်ႈၵိၼ်သၢၵ်ႈၶဝ်ဢၼ်လိူဝ်ၼၼ်ႉဝႃႈ။ ပေႃးပဵၼ်ၼၼ်ၵေႃႈ ၵႂႃႇၽိတ်ႈပၢင်းဢဝ်ၸဝ်ႈသႃႇရိပုတ်ႉတရႃႇမႃး ၸဝ်ႈရႁၢၼ်းတႃႇၶဝ်မႃး ၵၢပ်ႈသွမ်း ၵႆႉၵႆႉၵၢပ်ႈသွမ်း ၵၢပ်ႈသွမ်းသေသေလႄႈ ၵေႃႈၼႆ မၼ်းၵေႃႈတႄႇပတိသၼ်ႇထေႇ ယႂ်ႇယႂ်ႇမႃးလွႆးလွႆးယဝ်ႉၼႆၵေႃႈ မၼ်းၵေႃႈဝူၼ်ႉၼႂ်းၸႂ်ယူႇၼင်ႇၵဝ်ႇ သင်ဝႃႈပဵၼ်ၽူႈၸၢႆးၼႆတႄႉၵေႃႈ ပေႃးဝႃႈမၼ်းၶႂ်ႈၶဝ်ႈၼႂ်းထမ်းၵၢၼ်သႃႇသၼႃႇၵေႃႈ ၵဝ်တေဢမ်ႇႁၢမ်ႈ ၵဝ်တေပၼ်ၵႂႃႇငၢႆႈငၢႆႈၵူၺ်းၼႆဝႃႈ။ ပေႃးပဵၼ်ၼၼ်မႃး ပေႃးယႂ်ႇမႃးယဝ်ႉၵေႃႈ ပေႃးၵိူတ်ႇဢွၵ်ႇမႃးယဝ်ႉၼႆၵေႃႈ ပေႃးထိုင်ဢၢပ်ႈလိူၼ်မႃးၼႆ ၸင်ႇလႆႈၽိတ်ႈပၢင်းဢဝ်ၸဝ်ႈသႃႇရိပုတ်ႉတရႃႇ ၶဝ်ၵေႃႈဢဝ်ၽႃႈၶမ်းႁူမ်ႇမၼ်းဝႆႉလႄႈ ပဵၼ်ၽႃႈမႆၶမ်းၼၼ်ႉ ပဵၼ်ၶမ်းၸႅတ်ႈၸႅတ်ႈဢႃႈ ပိူၼ်ႈဢဝ်ႁဵတ်းပဵၼ်ၼင်ႇၽႃႈၵေႃႈ ဢဝ်ႁူမ်ႇမၼ်းဝႆႉ။ ၵေႃႈၼႆ ပေႃးၸဝ်ႈသႃႇရိပုတ်ႉတရႃႇမႃးယဝ်ႉၼႆ မၼ်းၸင်ႇလႆႈယုၵ်ႉဢဝ်ၽႃႈၶမ်းဢၼ်ၼၼ်ႉမၼ်းၼႆႉ ဢဝ်ပိုတ်ႉၵႂႃႇတီႈသွင်ၼႃႈၸဝ်ႈသႃႇရိပုတ်ႉတရႃႇ။ မၼ်းၵေႃႈလႆႈလူႇလႆႈတၢၼ်းဝႆႉ ၸၢတ်ႈလင်ပၢၼ်ၵွၼ်ႇယဝ်ႉၼႃႇ။ ၵေႃႈၼႆ ၶဝ်ၵေႃႈႁူႉဝႃႈ ဢေႃႈ မၼ်းၶႂ်ႈလူႇၸဝ်ႈသႃႇရိပုတ်ႉတရႃႇၼႆၼႆၵေႃႈ ၶဝ်ၵေႃႈဢၢပ်ႈလူႇပၼ်ၸဝ်ႈသႃႇရိပုတ်ႉတရႃႇၵႂႃႇ။ ၵေႃႈၼႆ ဝၢႆးသေၼၼ်ႉမႃး ပေႃးဢသၢၵ်ႈတဵမ် 7 ၶူပ်ႇမႃးယဝ်ႉၼႆၵေႃႈ ၸင်ႇလႆႈယွၼ်းၶႂၢင်ႉၼႂ်းမႄႈမၼ်းဝႃႈ မႄႈၼႆႉ လုၵ်ႈၶႂ်ႈၵႂႃႇ ပဵၼ်ရႁၢၼ်း ၶႂ်ႈၵႂႃႇပဵၼ်ၸဝ်ႈသၢင်ႇတႄႉဢႃႈ ၼႆဝႃႈ။ ယွၼ်းၶႂၢင်ႉၼႆ ၵႂႃႇပဵၼ်ဢိတ်းၼိုင်ႈ ၼႆဝႃႈ။ မႄႈၵေႃႈဢမ်ႇႁၢမ်ႈဝႃႈ လီယဝ်ႉ လုၵ်ႈဢိူၺ်း ၼႆ။ ဢွၼ်ၵၼ်ၵႂႃႇတီႈၸဝ်ႈသႃႇရိပုတ်ႉတရႃႇ ၵႂႃႇတွင်ႈထၢမ်ၼၼ်ႉၼႃႇ။ မိူဝ်ႈလဵဝ်ၼႆႉ လုၵ်ႈၸၢႆးၼႆႉ ၶႂ်ႈပဵၼ်ၸဝ်ႈသၢင်ႇဝႃႈ။ ၸဝ်ႈသႃႇရိပုတ်ႉတရႃႇ ၸင်ႇလႆႈထၢမ်ဝႃႈ ၸဝ်ႈ ၼႆဝႃႈ ၸၢႆး ၼႆဝႃႈ ၶဝ်ႈမႃးၼႂ်းသႃႇသၼႃႇၼႆႉ ဢမ်ႇငၢႆႈငၢႆႈၵူၺ်း ၼႆဝႃႈ။ မၼ်းဢမ်ႇမိူၼ်ယူႇႁိူၼ်း ၼႆဝႃႈ။ ယူႇႁိူၼ်းၼႆႉ ႁဝ်းၶႂ်ႈၼွၼ်းၸိုဝ်ႈၼွၼ်း ၶႂ်ႈၵိၼ်ၸိုဝ်ႈၵိၼ် ၶႂ်ႈၼုင်ႈၸိုဝ်ႈၵေႃႈၼုင်ႈလႆႈ ၼႆဝႃႈ။ ပေႃးၶဝ်ႈမႃးၼႂ်းသႃႇသၼႃႇၼႆႉၼႆႉ တေၼုင်ႈမိူၼ်ၼင်ႇႁဝ်းပဵၼ်ၵူၼ်းႁိူၼ်းဢမ်ႇလႆႈ၊ တေၵိၼ်လၢႆလၢႆပွၵ်ႈလၢႆလၢႆၵမ်းၵေႃႈဢမ်ႇလႆႈၼႆ။ ပေႃးဝၢႆးဝၼ်းၵေႃႈၵိၼ်ဢမ်ႇလႆႈယဝ်ႉ ၼႆ။ မၼ်းတုၵ်ႉၶ ၶဝ်ႈမႃးၼႆႉ ပဵၼ်ႁိုဝ်ၵေႃႈယဝ်ႉဢႃႈ ၶႃႈတေၶဝ်ႈမႃး ဢမ်ႇပဵၼ်သင်ၼႆ။ ပေႃးပဵၼ်ၼၼ် ၼႂ်းၶၢဝ်းတၢင်း 7 ဝၼ်းၼၼ်ႉၵေႃႈ ၶဝ်ၵေႃႈၵၢပ်ႈသွမ်းၼႂ်းဝၢၼ်ႈ ၼႂ်းဝတ်ႉၶဝ်ၼၼ်ႉ ၼႂ်းၵျွင်းၶဝ်ၼၼ်ႉ ၼႂ်းၶၢဝ်းတၢင်း 7 ဝၼ်းဝႃႈ။ ပေႃးပဵၼ်ၼၼ် ၵွပ်ႈပိူဝ်ႈၸဝ်ႈၼႆႉ မၼ်းမီးလၢပ်ႈလႃႇၽ ၵွပ်ႈပိူဝ်ႈမၼ်းလႆႈလူႇလႆႈတၢၼ်း ၶဝ်ႈတူမ်ႈၶဝ်ႈလႅဝ် မိူဝ်ႈတင်ႈတႄႇမိူဝ်ႈမၼ်းတိုၵ်ႉပဵၼ်ပုင်ႇၼႃးလႄႈ ယဝ်ႉၵေႃႈ သမ်ႉလႆႈလူႇၽၢႆႇလႄႈ ၵွပ်ႈပိူဝ်ႈၼၼ် ပေႃးဝႃႈ မၼ်းၵႂႃႇတၢင်းလႂ်ၼႆၵေႃႈ ၵွပ်ႈပိူဝ်ႈပေႃးၵႂႃႇႁၼ် ၵူၼ်းၶဝ် ၸဝ်ႈသင်ႇၶႃႇၶဝ် ဢၼ်တီႈဢမ်ႇမီးၽႃႈသင်ႇၵၢၼ်းၼႆႉ မၼ်းၵႂႃႇထၢမ် ႁဵတ်းသင်လႃႇ ၸဝ်ႈၶဝ်ၼႆႉ ပေႃးဢမ်ႇမီးၽႃႈသင်ႇၵၢၼ်းလီၼႆ မႃးလႄႈ မႃးၸွမ်းၶႃႈလႄႈ ၶႃႈတေၵႂႃႇလူႇၶၢမ်ႇပၼ်ၼႆဝႃႈ။ ပေႃးဝႃႈမၼ်းဢွၵ်ႇၵႂႃႇယဝ်ႉၼႆၸိုင် ၽႃႈသင်ႇၵၢၼ်း ဢၼ်ပိူၼ်ႈႁၢင်ႈႁႅၼ်းဝႆႉတႄႉၵေႃႈ ပိူၼ်ႈဢဝ်ၸူၵ်းလူႇမၼ်းသဵင်ႈသဵင်ႈဝႃႈၼၼ်။ မၼ်းၵေႃႈဢဝ်ပၼ်ၶဝ် ႁဵတ်းၸိူင်ႉၼႆယူႇၵိုၼ်း။ ပေႃးၵႂႃႇၸွမ်းၸဝ်ႈပႃးၼႆႉၼႆ ၵႂႃႇတၢင်းလႂ်ၵေႃႈယဝ်ႉဢႃႈ တိုၼ်းဢမ်ႇဢိုပ်းဢႃႈ။ ၶဝ်ႈၼႆႉဢမ်ႇဢိုပ်းဢီႈပွၵ်ႈဝႃႈ ၽႃႈၼႆႉၵေႃႈ တိုၼ်းလႆႈယူႇသေႇသေႇဝႃႈ။ ပဵၼ်ၸိူင်ႉၼၼ်မႃးၵေႃႈ ၸိုဝ်ႈသဵင်လိုဝ်းလင်မႃးယဝ်ႉၵေႃႈ မၼ်းၸင်ႇလႆႈမႃးဝူၼ်ႉဝႃႈ ၵဝ်ၵုမ်ႇၵႃႈ ယူႇၼႂ်းလၢပ်ႈလႃႇၽ ယူႇၼႂ်းဢၼ်ပိူၼ်ႈမီးသဵင်ၵေႃႈ ၵဝ်ဢမ်ႇပႆႇလႆႈတြႃးႁၢင်ႈတိူဝ်ႉၼႆ ဢမ်ႇသၢင်ႇထုၵ်ႇယဝ်ႉၼႆ။ ပေႃးပဵၼ်ၼၼ် ၵဝ်တေယွၼ်းၶႂၢင်ႉသြႃႇၵဝ်ဝႆႉလႄႈ ၵဝ်ၸၢင်ႈတိုဝ်းၵမ်တြႃးဢွၼ်တၢင်းၵွၼ်ႇ ၼႆႉ တီႈၵႂႃႇတီႈမႃး ၸဝ်ႈသမၼေႇ ၸဝ်ႈရႁၢၼ်းတႃႇ 7 ၶူပ်ႇၼႆႉ လွင်ႈတၢင်း ဝၢႆးသေၼၼ်ႉ မၼ်းၵႂႃႇၵေႃႈ မၼ်းလၢတ်ႈ မၼ်းဢုပ်ႇသင်ဢႃႈ။ ပေႃးပဵၼ်ၼၼ်မႃး ၵူၼ်းဝၢၼ်ႈၵူၼ်းၶူင်ႇ ဢၼ်တီႈယူႇၼႂ်းထိူၼ်ႇၼႂ်းပႃႇၼႆႉၼႆၵေႃႈ ၶဝ်ၵေႃႈလုမ်းလႃးတူၺ်းထိုင်မၼ်း။ ၵေႃႈၼႆ ဝၢႆးသေလႆႈပဵၼ်ရႁၢၼ်းတႃႇၵႂႃႇယဝ်ႉၼႆၵေႃႈ ၸဝ်ႈသႃႇရိပုတ်ႉတရႃႇၶဝ်ၵေႃႈ မႃးတၢင်ႇလဝ်ႈၼႄၽြႃးပဵၼ်ၸဝ်ႈ မိူဝ်ႈဢမ်ႇပႆႇလႆႈတႄႉၵေႃႈ ၶဝ်ၶႂ်ႈမိူဝ်းၸႂ်းယူႇ။ ၽြႃးပဵၼ်ၸဝ်ႈႁၼ်ထိုင်ဝႃႈ ဢမ်ႇထုၵ်ႇလီမိူဝ်းတိူဝ်ႉ ၶၢဝ်းယၢမ်းမိူဝ်ႈလဵဝ်ၼႆႉ ပေႃးဢွၵ်ႇဝႃႇမႃး ႁဝ်းၵွႆႈမိူဝ်း ႁဝ်းမိူဝ်းၸွမ်းၵၼ်ဝႃႈ။ ၵွပ်ႈပိူဝ်ႈၼၼ် ပေႃးထိုင်ဢွၵ်ႇဝႃႇမႃးယဝ်ႉၼႆၵေႃႈ ၵွပ်ႈပိူဝ်ႈၸဝ်ႈၼႆႉ ပဵၼ်ရႁၢၼ်းတႃႇယဝ်ႉၼႆလႄႈ ၽြႃးပဵၼ်ၸဝ်ႈဢွၼ်ႁူဝ်ဢဝ်ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ်လႄႈ ၸဝ်ႈသင်ႇၶႃႇ တီႈဢၼ်လႆႈဢၽိၺ်ႇၺၢၼ်ႇၸိူဝ်းၼၼ်ႉ ဢွၼ်ၵၼ်သၢၼ်ႇၵႂႃႇ ပိၼ်ႇၵႂႃႇ ၵႂႃႇႁွတ်ႈထိုင်လႄႈ ၵေႃႈၼႆ ပေႃးပဵၼ်ၼၼ်မႃးၼႆၵေႃႈ ၶဝ်ၸင်ႇတေႁႂ်ႈၸဝ်ႈသၢင်ႇၼၼ်ႉၼႃႇ ႁေႃးတြႃးၼႄဝႃႈၼႃႇ။ မၼ်းၵေႃႈဢမ်ႇတွၼ်ႉႁေႃးသေပွၵ်ႈ ႁႂ်ႈလႆႈႁေႃးမိူဝ်ႈၵူႈပွၵ်ႈၼႆႉ ႁေႃးပွတ်းပွတ်းၵူၺ်းဝႃႈ ဢမ်ႇႁေႃးယၢဝ်း ဢမ်ႇႁေႃးၼမ်ဝႃႈ။ ၶဝ်ၵေႃႈဢမ်ႇပေႃးႁၢၼ်ႉၸႂ်ၵူၺ်းဝႃႈ ဢၼ်ၶဝ်ႁဵတ်းဝေႇယႃႇဝိၸႃႉၼႆႉ ၸဝ်ႈၼႆႉဢမ်ႇႁေႃးတြႃးၼႆဝႃႈ ႁေႃးၵေႃႈႁေႃးပွတ်းပွတ်းပၼ်ႁဝ်းၵူၺ်း ဢမ်ႇႁူႉဢထိပ်ႉပႄႇမၼ်းသင်ၼႆဝႃႈ။ ၵေႃႈၼႆ ပေႃးပဵၼ်ၼၼ်မႃးယဝ်ႉၼႆ ပေႃးမႃးႁူႉႁူဝ်မိူဝ်ႈၼၼ်ႉယဝ်ႉၼႆၵေႃႈ ၽြႃးပဵၼ်ၸဝ်ႈၵေႃႈ ၶႂ်ႈႁႂ်ႈလၢတ်ႈၼႄလွင်ႈတၢင်းၼမ်ႉၵတ်ႉၸဝ်ႈသၢင်ႇၼႆႉ ၸဝ်ႈသၢင်ႇပဵၼ်ႁိုဝ်လႃႇ တြႃးၼႆႉ ႁေႃးပၼ်တၵႃႇႁဝ်းၽွင်ႈလူး ႁဝ်းၵေႃႈၶႂ်ႈထွမ်ႇယိၼ်းယူႇ။ မၼ်းၸဝ်ႈၵေႃႈၸင်ႇတေႁေႃးပၼ်လွင်ႈတၢင်းဢၽိထမ်ႇမႃႇ လွင်ႈတၢင်းတူဝ်ၸဝ်ႈၵဝ်ႇလႆႈထူပ်းလႆႈၺႃး လွင်ႈၶၼ်ႇထႃႇႁႃႈပိူင်ၸိူဝ်းၼႆႉၼႆႉ ႁေႃးၼႆႉ ပေႃးဢမ်ႇၸၢင်ႈဝႃႈမၼ်းဢဝ်ဝႃႈ ၵႂၢင်ႈၼႃႇဝႃႈ ၵွပ်ႈပိူဝ်ႈမၼ်းလႆႈတြႃးၼႃႇၼေႃႈ မၼ်းထူပ်းတြႃးၼေႃႈ။ ၸဝ်ႈသမ်ႉဢဝ်သင်ပဵၼ်သင်ႇဝေႇၵတြႃးလႃႇၼႆ ဢဝ်လွင်ႈတၢင်းၶႃႈၵႂႃႇဝူၼ်ႉတူၺ်း ၼႂ်းၽႃႁိၼ်ၼၼ်ႉ မၼ်းသမ်ႉမီးၼမ်ႉယႂ်ႇလူင်ဝႆႉလႄႈ ၶႃႈဝူၼ်ႉဝႃႈ ဢေႃႈ ဢၼ်ၵဝ်လႆႈတၢႆမႃးၼႆႉ ဢၼ်ၵဝ်လႆႈႁႆႈလႆႈႁွင်ႉ လိူတ်ႈဢၼ်ပိူၼ်ႈတေလႆႈထိူဝ်ၶေႃးၵဝ်ၼႆႉ ယင်းတေၼမ်လိူဝ်သေၼမ်ႉၼႆႉၵွၼ်ႇၼေႃႈ။ ဢဝ်ၼႆႉပဵၼ်သင်ႇဝေႇၵတြႃးၼႆ ၶႃႈၵေႃႈၶတ်းၸႂ်ၵေႃႈ ပေႃးတေႃႇႁွတ်ႈထိုင်တီႈဢႃႇသဝ ပေႃးသုတ်းသဵင်ႈ ၼႆဝႃႈ။ ယွၼ်ႉပိူဝ်ႈၼၼ်လႄႈ ဢဝ်ၼႆႉပဵၼ်ႁူဝ်ၶေႃႈတြႃးဢေႃႈ။ ၵွပ်ႈပိူဝ်ႈဢဝ်ၼႆႉပဵၼ်ထမ်ႇမသင်ႇဝေႇၵတြႃးၼႆလႄႈ ၶႃႈၵေႃႈပေႃးလႆႈႁွတ်ႈထိုင်တီႈၾင်ႇပုၼ်ႉယဝ်ႉၶႃႈ။ ၵေႃႈလႄႈ ပေႃးႁေႃးတြႃး ၵတ်ႉၶႅၼ်ႇၶႅမ်ႉၼႃႇ လိုၵ်ႉလမ်ႇၼႃႇၼႆလႄႈ တၵႃႇၼႆႉသမ်ႉတႅၵ်ႇပဵၼ်သွင်ၸုမ်းဢႃႈ ၵမ်းၼႆႉ။ တၵႃႇတီႈၸုမ်းဢၼ်ယုမ်ႇယမ်ၵေႃႈယုမ်ႇယမ် ဢလူဝ်း ၸဝ်ႈသၢင်ႇႁဝ်းၼႆႉ ၵိုင်ႇတၢၼ်ႇႁဝ်းလႆႈလုမ်းလႃးတႄႉဢႃႈ။ ဢလူဝ်း တႄႉတႄႉၼႆႉ ႁေႃးတြႃးၶႅၼ်ႇၼႃႇ မၼ်းၵေႃႈထၢင်ႇဝႃႈ မေႃႁေႃးတြႃးၼႃႇ ၼႆဝႃႈ။ တၵႃႇဢၼ်ၸုမ်းၼိုင်ႈသမ်ႉဝႃႈ ဢလူဝ်း တူၺ်းၼႃႈလဵၵ်ႉၼႃႈယႂ်ႇ ၼႆဝႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၵၼ်ႉလုမ်းလႃးမၼ်း မၼ်းၵေႃႈဢမ်ႇႁွမ်တြႃးပၼ်ႁဝ်းဢိတ်းပွၵ်ႈ။ ၵမ်းၼႆႉၼႆႉ တူၺ်းလူး ၼႂ်းၵၢင်ၵႄႈၵူၼ်းၼမ် မီးၽြႃးပဵၼ်ၸဝ်ႈလႄႈသင် မီးၸဝ်ႈသႃႇရိပုတ်ႉတရႃႇ ၵွပ်ႈပိူဝ်ႈၶႂ်ႈလႆႈၼႃႈယဝ်ႉ ၼႆဝႃႈ။ ၵွပ်ႈပိူဝ်ႈၵူၼ်းၼမ်ၼႆႉ ၸင်ႇတေႁေႃး ပေႃးၵူၼ်းၵႄႇၼႆႉ ဢမ်ႇၶႂ်ႈႁေႃးယဝ်ႉ ၼႆဝႃႈ။ တၵႃႇၼႆႉ သမ်ႉတႅၵ်ႇဝႆႉပဵၼ်သွင်ၸုမ်းၸိူင်ႉၼၼ်ဝႃႈၼေႃႈ။ ယႃႇပေႁိုင်မိူၼ်တၵႃႇၼႃးပူင်းၼႃးယိူင်းဢၼ်ၼႃႇ။ ႁဝ်းၵေႃႈဢမ်ႇတႅၵ်ႇၵၼ်ၼင်ႇၵဝ်ႇၼေႃႈ။ ႁဝ်းၵေႃႈဝႃႈၸွမ်း ႁဝ်းပဵၼ်တၵႃႇလဵဝ်ၵၼ်ၼေႃႈ။ တႄႇဝႃႈ ၼႃးပူင်းၼႃးယိူင်းၼႆႉ ပဵၼ်သွင်ဝၢၼ်ႈသွင်ၶူင်ႇ ၸႂ်ႈ ႁဝ်းၶဝ်ႈဝတ်ႉဝႃးၽႃသိူင်ႇမိူၼ်ၵၼ်ၼႃႇ။ ထမ်းၵေႃႈပဵၼ်ထမ်းဢၼ်လဵဝ်ၵၼ်ၼႃႇ။ ဝၢၼ်ႈၵေႃႈပဵၼ်ဝၢၼ်ႈဢၼ်လဵဝ်ၵၼ် ဝတ်ႉၵေႃႈပဵၼ်ဝတ်ႉဢၼ်လဵဝ်ၵၼ်ၼႃႇ။ ၵေႃႈၼႆ ၽြႃးပဵၼ်ၸဝ်ႈသမ်ႉၵူဝ်ၶဝ်တေ တၢင်ႇတၢင်းႁၼ်ၽိတ်းလႄႈ ၵူဝ်တၢင်းၵႂႃႇၶဝ် တေဢမ်ႇၵႂႃႇလီၼၼ်ႉၼႃႇၼေႃႈ။ ပေႃးၵူၼ်းဝူၼ်ႉၽိတ်းဝူၼ်ႉပိူင်ႈ ပေႃးဢမ်ႇမီးၽႂ်ၵႄႈလိတ်ႈလႄႈ တေထၢင်ႇၽိတ်းၸဝ်ႈသၢင်ႇၼႆဢေႃႈလူး။ ပေႃးပိူဝ်ႈၸဝ်ႈသၢင်ႇၼႆႉ ပဵၼ်ရႁၢၼ်းတႃႇဢေႃႈၼႃႇ၊ ပေႃးၵႂႃႇထၢင်ႇၽိတ်းထၢင်ႇပိူင်ႈ ဢမ်ႇသၢင်ႇထုၵ်ႇတူၵ်းၼႃႈလၢႆးယွၼ်ႉမၼ်းၵၼ်ဝႃႈ။ ပေႃးပိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉ မီးမဵတ်ႉတႃႇမႁႃႇၵရုၼႃႇ ဢၼ်ယႂ်ႇသုင်ႁႅင်းၼႃႇၼႆႉ တၵႃႇၶဝ်ဢိူၺ်း သူၸူၼ်းၵၼ်မႃးလူးဝႃႈ၊ ၼႂ်းၸႂ်ၼႂ်းၶေႃးသူၼႆႉ ယႃႇပေထၢင်ႇၸဝ်ႈသႃႇမၼေႇၼႆႉ တူၺ်းၼႃႈလဵၵ်ႉၼႃႈယႂ်ႇ ဢမ်ႇၸႂ်ႈဝႃႈ။ သင်ဝႃႈတူၺ်းၼႃႈလဵၵ်ႉၼႃႈယႂ်ႇၼႆႉ တေႃႈၼင်ႇ ၵွပ်ႈပိူဝ်ႈၵုင်ႇၵျေးၸူးၸဝ်ႈသၢင်ႇပႃးၼႆႉၼႆလႄႈ ၵဝ်ၽြႃးပဵၼ်ၸဝ်ႈ ယင်းၵူဝ်ပႆႇလႆႈမႃးဢေႃႈ ၼႆဝႃႈ။ ဢၼ်ၼႆႉလႄႈဝႃႈ သူၼႆႉၵၢမ်ႇလီၼႃႇဢေႃႈ ၼႆဝႃႈ။ ၽြႃးပဵၼ်ၸဝ်ႈၵေႃႈ သူလႆႈဝႆႈဝႃႈ။ လိူဝ်သေၼၼ်ႉၵေႃႈ ၼႂ်းပိၵ်ႇသၢႆႉပိၵ်ႇၶႂႃၵေႃႈ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇၶဝ် မိူၼ်ၼင်ႇၸဝ်ႈဢၼုရုတ်ႉထၶဝ် ၸဝ်ႈဢုပလိၶဝ် တီႈလႆႈဢၽိၺ်ႇၺၢၼ်ႇ ၼႂ်းမႁႃႇသႃႇဝၵ တင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈ ပိုင်ႈဢိင်လိူဝ်သေ ၵုင်ႇၵျေးၸူးၶွင်ၸဝ်ႈသၢင်ႇၼႆႉလႄႈ သူၶဝ်ပေႃးလႆႈဝႆႈလႆႈသႃၼႆႉ ပေႃးဢမ်ႇမီးၸဝ်ႈၼႆႉၼႆ သူတေလႆႈဝႆႈၵေႃႈဢမ်ႇၸႂ်ႈ ၼႆဝႃႈ။ သူယႃႇပေၵႂႃႇတၢင်ႇတၢင်းၽိတ်းဝႃႈ။ ၵွပ်ႈပိူဝ်ႈဝႃႈ ၸဝ်ႈပႃးၼႆႉၼႆႉ မၼ်းထိုင်တီႈယဝ်ႉ သုတ်းသဵင်ႈၵႂႃႇ ဢႃႇသဝမူတ်း သုတ်းသဵင်ႈၵဵင်ႈၵႂႃႇယဝ်ႉၼႆလႄႈ ၼင်ႇဢၼ်ၵၢင်ၸႂ်မၼ်းမီးၸိူင်ႉႁိုဝ်ၼႆၵေႃႈ မၼ်းၵေႃႈႁေႃးမႃးၵူၺ်းဝႃႈ။ မၼ်းဢမ်ႇၸႂ်ႈဝႃႈ ထႃႈ မၼ်းဢမ်ႇၸႂ်ႈဝႃႈ တူၺ်းတီႈတႅမ်ႇတီႈသုင် ဢမ်ႇၸႂ်ႈၼႆဝႃႈ။ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းသုမ်းမႃးလႄႈ ႁေႃးတြႃးပၼ်ၶဝ်ၶိုၼ်းၼင်ႇၵဝ်ႇၼႆ။ ၵေႃႈၼႆ ဢၼ်တီႈၶဝ်ထၢင်ႇၽိတ်းထၢင်ႇပိူင်ႈ ၸဝ်ႈသၢင်ႇၼၼ်ႉၼႆၵေႃႈ သမ်ႉၶိုၼ်းသတ်ႉထႃႇမႃးၶိုၼ်းဝႃႈၼႆ။ ၵူၼ်းဢၼ်ထၢင်ႇၽိတ်းထၢင်ႇပိူင်ႈ ၶႅၼ်းသတ်ႉထႃႇလိူဝ်ၵဝ်ထႅင်ႈဝႃႈ။ ၵွပ်ႈပိူဝ်ႈၼၼ်ၼႆႉ ဢဝ်သတ်ႉထႃႇယုမ်ႇယမ် ၼိူဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈယဝ်ႉၼႆၵေႃႈ ဢွၼ်ၵၼ် တတ်းပႅတ်ႈဝိၸိၵိတ်ႉသႃႇယဝ်ႉၵေႃႈ ဢတ်ႉတၶၢတ်ႇတၢင်းလင် တူၵ်းပဵၼ်ဢသေႃးတႃႇပၼ်ႇၵႂႃႇ။ ပေႃးဝၢႆးသေၼၼ်ႉမႃးၼႆႉ ၽြႃးပဵၼ်ၸဝ်ႈႁဝ်း ပဵၼ်တီႈဢၼ်ယဝ်ႉတူဝ်ႈၵႂႃႇယဝ်ႉၼႆလႄႈ ၽြႃးပဵၼ်ၸဝ်ႈ ၸင်ႇလႆႈထၢမ်ၸဝ်ႈသၢင်ႇဝႃႈ ၸဝ်ႈသၢင်ႇ ပဵၼ်ႁိုဝ်ၼႆဝႃႈ တေပွၵ်ႈမိူဝ်းၶိုၼ်းႁႃႉ တေယူႇတီႈၼႆႈႁႃႉၼႆ ၸဝ်ႈသၢင်ႇၵေႃႈ သမ်ႉဝူၼ်ႉဝႃႈ ပေႃးပွၵ်ႈမိူဝ်းၼႂ်းဝၢၼ်ႈၼႂ်းမိူင်းၼႆၵေႃႈ ၵူၼ်းၼႆႉၼမ်ယူႇ ၸဝ်ႈသင်ႇၶႃႇရႁၢၼ်းၶဝ် ၽြႃးပဵၼ်ၸဝ်ႈတိုၵ်ႉမီးယူႇ ၸဝ်ႈမွၵ်ႉၵလၢၼ်ႇ ၸဝ်ႈသႃႇရိပုတ်ႉတရႃႇၵေႃႈမီးယူႇ ၵူၼ်းၼႆႉမၼ်းၵိုၼ်းၼမ်ၼႃႇ ယဝ်ႉၵေႃႈ သမ်ႉပဵၼ်တီႈဢွင်ႈတီႈ တီႈယူႇတီႈၵဝ်ႇ ႁဝ်းတေဢမ်ႇပေႃးၶႂ်ႈမိူဝ်းၼႆဝႃႈ။ ၸင်ႇဝႃႈ တီႈယူႇတီႈၵဝ်ႇတီႈသဝ်းၼႆႉ ဢမ်ႇပေႃးလီမႃးဝႃႈ။ ၵွပ်ႈပိူဝ်ႈၼၼ်ၼႆႉ ၶႃႈတေယူႇတီႈၼႆႈၵူၺ်းၶႃႈ ၶႃႈတေဢမ်ႇၵႂႃႇတၢင်းလႂ်ယဝ်ႉဝႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ဢၼုမေႃးတၼႃႇ သႃႇထု ဢဝ်သၢမ်ၵမ်းၼႆႉၵေႃႈ ပွၵ်ႈၵႂႃႇၽႂ်ၽႂ်မၼ်းမၼ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းဝႃႈလွင်ႈတၢင်း ပေႃးလီတႅၵ်ႈၼိူင်း ပေႃးႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႂ်းၸႂ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵူၼ်းႁဝ်းၼႆႉ ပေႃးမၼ်းမီးသင်ႇဝေႇၵတြႃးၼႆႉ မၼ်းၸၢင်ႈလႆႈၼင်ႇၵဝ်ႇဝႃႈ တြႃးၼႆႉ ၵေႃႈယင်းထၢင်ႇဝႃႈ တူဝ်ၸဝ်ႈၵဝ်ႇၼႆႉ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ႁႃတီႈပျေႃႇတီႈမူၼ်ႈတီႈသိူဝ်း ဢမ်ႇပႆႇၶႂ်ႈထဝ်ႈ ဢမ်ႇပႆႇၶႂ်ႈပဵၼ် ဢမ်ႇပႆႇၶႂ်ႈတၢႆဢႃႈ ယင်းတိုၵ်ႉပျေႃႇမူၼ်ႈၸွမ်းသိူဝ်းၼႂ်းလေႃးၵယူႇ။ ပျေႃႇမူၼ်ႈၸွမ်းသိူဝ်းလွင်ႈပေႃႈလွင်ႈမႄႈ ပျေႃႇမူၼ်ႈၸွမ်းသိူဝ်းလွင်ႈၽူဝ်လွင်ႈမေး ပျေႃႇမူၼ်ႈသိူဝ်းၸွမ်းလွၵ်ႈလုၵ်ႈလွၵ်ႈလၢၼ်ၼၼ်ႉၼႃႇ မၼ်းဢမ်ႇဢိမ်ႇ မၼ်းယင်းတိုၵ်ႉၶႂ်ႈၵိူတ်ႇယူႇတိၵ်းတိၵ်းဝႃႈၼၼ် ယင်းတိုၵ်ႉၸူမ်းၵိူတ်ႇၸူမ်းတၢႆယူႇတိၵ်းတိၵ်းဝႃႈ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၵူႈၵေႃႉၼႆႉ မၼ်းလူဝ်ႇမီးယူႇဝႃႈ သင်ႇဝေႇၵတြႃးၼႆႉ။ ပေႃးဢမ်ႇမီးသင်ႇဝေႇၵတြႃးၼႆတႄႉၵေႃႈ ႁဝ်းၶႂ်ႈလႆႈၶႂ်ႈပဵၼ်ၶႂ်ႈမီးယူႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈႁၢၵ်ႈႁူဝ်ငဝ်ႈၵီႈလေႇသႃႇၼႆႉ မၼ်းတိုၼ်းမီးႁူဝ်လႃႈ လေႃးၽၼႆႉပဵၼ်ငဝ်ႈလူး ၵီႈလေႇသႃႇ 10 တူဝ်ၼႆႉ။ ၵွပ်ႈပိူဝ်ႈၼၼ်ၼႆႉ မၼ်းဝႆးမၼ်းၶၼ်ၼႃႇ ဢၼ်တႃႇမၼ်းတေသူၼ်းႁဝ်း ႁႂ်ႈႁဝ်းႁဵတ်းၵူႈၸိူဝ်ႉၵူႈသမ်ႇသႅၼ်းပိူင် တႃႇမၼ်းတေႁႄႉႁပ်ႉတပ်ႉႁဝ်းဝႆႉ လွင်ႈဢၼ်ႁဝ်းတေႁဵတ်းၵၢၼ်တၢင်းလီၼႆႉ မၼ်းမီးလၢႆးၼမ်ၼႃႇ ၵီႈလေႇသႃႇတူဝ်ၼႆႉၼႆႉ။ ပေႃးတေႁဵတ်းလွင်ႈတၢင်းဢၼ်ဢမ်ႇလီၼႆႉ ဢမ်ႇၵူဝ်သေဢိတ်းဢႃႈ ပေႃးဢဝ်ၼႂ်းပိုၼ်ႉထၢၼ်ၶွင်ၼႂ်းၸႂ်ႁဝ်းဝႃႈၼႆႉ ပေႃးတေႁဵတ်းလွင်ႈတၢင်းလီၼႆႉ တိုၼ်းဢမ်ႇၵၢၼ်ႉ ပေႃးတေႁဵတ်းလွင်ႈတၢင်းလီၼႆႉ ပေႃးတေႁဵတ်းလွင်ႈတၢင်းမိူၵ်ႈၼႆႉ တိုၼ်းဢမ်ႇၵၢၼ်ႉ ပေႃးတေႁဵတ်းလွင်ႈတၢင်းမိူၵ်ႈၼႆႉ တိုၼ်းဢမ်ႇၶၢၼ်ႉ ပေႃးတေႁဵတ်းလွင်ႈတၢင်းမိူၵ်ႈၼႆႉ တိုၼ်းဢမ်ႇမေႃလိုမ်း ပေႃးတေႁဵတ်းလွင်ႈတၢင်းမိူၵ်ႈၼႆႉ တိုၼ်းဢမ်ႇမေႃဢၢႆ တိုၼ်းဢမ်ႇမေႃထိူင်း ၶႂ်ႈႁဵတ်းဝႆးဝႆးၵမ်းလဵဝ်ဢႃႈ။ ၵမ်ႈၼမ်ၼႆႉ မၼ်းတေပဵၼ်ၸိူင်ႉၼၼ်ၼႃႇ။ ႁဝ်းဝႃႈ သူပ်းႁဝ်းဢမ်ႇလၢတ်ႈ တူဝ်ႁဝ်းဢမ်ႇႁဵတ်း ၸႂ်ႁဝ်းႁဵတ်းဢဝ်ၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးတေႁဵတ်းၵၢၼ်တၢင်းလီၼႆႉ ယႃႇပေၵူဝ်ဝႃႈ ႁဵတ်းႁတ်းႁတ်းဝႃႈ။ မိူၼ်ႁဝ်းႁဵတ်းမိူဝ်ႈလဵဝ်ၼႆႉ ယႃႇပေၵူဝ် ၸဵပ်းၵေႃႈယဝ်ႉ တုၵ်ႉၶၶၢၼ်ၸႂ်မႃးၵေႃႈယဝ်ႉ ယႃႇပေၵူဝ်မၼ်း။ ၵူဝ်ဢမ်ႇၵူဝ်ၵေႃႈ ပေႃးယူႇမႃး 9 ဝၼ်းၼၼ်ႉၼေႃႈ ပေႃးၵူဝ်ၵေႃႈ လႅၼ်ႈပွၵ်ႈၶိုၼ်းယဝ်ႉ။ ယုမ်ႇဝႃႈဢမ်ႇၵူဝ်ၼင်ႇၵဝ်ႇ တၵႃႇႁဝ်းၶဝ် ယေႃးၵီႇႁဝ်းၶဝ် တေမႃးၶဝ်ႈတြႃးလႄႈ ဢမ်ႇၵူဝ်ၼင်ႇၵဝ်ႇ ပေႃးၵူဝ်ၼႆ လႅၼ်ႈပွၵ်ႈၶိုၼ်းၼႃႇ။ ပေႃးပိူဝ်ႈဢမ်ႇၵူဝ်ၼႆ ယင်းတိုၵ်ႉမႃးယူႇ ယင်းတိုၵ်ႉယူႇယူႇၼႃႇၼေႃႈ။ မၼ်းၵေႃႈတေၶၢင်ႈဝႃႈ ဢလူဝ်း ၶိုၼ်ႈမႃးၼိူဝ်ထမ်ႈၼႆႉၵေႃႈ သုင်ၼႃႇၸၢၼ်းၼႆ ၵူၺ်းၵႃႈ ဝၼ်းလႂ်ၼိုင်ႈ ပွၵ်ႈႁဵတ်းၵေႃႈ ႁႂ်ႈမႃးသမ်ႉၶႂ်ႈမႃးယူႇတိၵ်းတိၵ်းသေ ၵွပ်ႈပိူဝ်ႈမၼ်းၵတ်းယဵၼ် မၼ်းယိၼ်းသဵင်ဢူၼ်သဵင်မေႃး မႄးႁၢင်ႈၼႃႇၼေႃႈ မၼ်းၵတ်းယဵၼ် မၼ်းၼိမ်ဝႆႉလူး ၼႂ်းထမ်ႈၼႂ်းႁူးၼႆႉ။ ၵွပ်ႈပိူဝ်ႈယုမ်ႇဝႃႈ မၼ်းဢမ်ႇၵူဝ်ၼင်ႇၵဝ်ႇ ၸင်ႇတေႁတ်းမႃး ၸင်ႇတေႁတ်းၼင်ႈၼႆႉ။ ဢမ်ႇၵႃးၼႆႉ ၵေႃႉလႂ်ၵေႃႈယုမ်ႇဝႃႈ ဢမ်ႇၵႃးၼႆႉ ၵေႃႉၼႆႉ ၵေႃႉလႂ်ၵေႃႈ ဢမ်ႇသွတ်ႇသႅတ်ႇပွၵ်ႈႁိူၼ်း ၵေႃႉလႂ်ၵေႃႈ ဢမ်ႇလၵ်ႉပွၵ်ႈႁိူၼ်းၼၼ်ႉၼႆႉ။ ၵေႃႈဝႃႈ ယုမ်ႇယမ်ဝႃႈ ၵေႃႈဢမ်ႇၵႃးၼင်ႇၵဝ်ႇၼေႃႈ ဢမ်ႇၶၢၼ်ႉၼင်ႇၵဝ်ႇၼၼ်ႉၼႆႉ ဝၼ်းလႂ်ဝၼ်းၼၼ်ႉ မၢင်ပွၵ်ႈ ႁိင်တွႆႇယဝ်ႉၼႆႉ မၢင်ပွၵ်ႈ ဢမ်ႇတၼ်းတွႆႇၼႆႉ ပေႃးမႃးႁွတ်ႈဢွၼ်တၢင်းယဝ်ႉၼႃႇ ပွင်ႇဝႃႈ ဢမ်ႇၶၢၼ်ႉၼင်ႇၵဝ်ႇၼေႃႈ။ မၢင်တီႈမၢင်တၢင်းၼႆႉ ဢမ်ႇၸႂ်ႈ တွႆႇၶိင်ႇၵေႃႈ ၵႃႈၸူဝ်ႈတေလုၵ်ႉမႃး ဢမ်ႇငၢႆႈငၢႆႈ။ မၢင်ပွၵ်ႈ ပေႃးမႃးထိုင်ၼႆႉ ပေႃးၶႂ်ႈပူၼ်ႉၶိင်ႇၵႂႃႇ မၢင်ပွၵ်ႈ ပေႃးပူၼ်ႉၵႂႃႇ 5 မိၼိတ်ႉ 10 မိၼိတ်ႉၵေႃႈမီးဢႃႈ။ ႁဝ်းဢမ်ႇဝႃႈတီႈၼႆႈၼင်ႇၵဝ်ႇ မၢင်တီႈၼႆႉ မၼ်းမေႃပဵၼ်ဢႃႈ။ ၵေႃႈၼႆ ပေႃးမႃးပူင်တြႃးၼႆႉ မိူၼ်ၼင်ႇႁဝ်းဢွၼ်ၼင်ႈတြႃးမိူဝ်ႈလဵဝ် မၢင်ၵေႃႉၼႆႉ မၼ်းထိူင်းၼႃႇ ၵႃႈၸူဝ်ႈတေၶိုၼ်ႈမႃးၼႆႉ ဢႃးလူဝ်း လၢႆးမၼ်းၼမ်ၼႃႇ ၵမ်းၶဝ်ႈႁွင်ႈၼမ်ႉ ၵမ်းႁဵတ်းတႂ်ႈႁဵတ်းၼိူဝ် ဢုပ်ႇတႂ်ႈဢုပ်ႇၼိူဝ် မၼ်းထိူင်းၼႃႇ။ ၵႃႈၸူဝ်ႈတေမႃးႁဵတ်းၵၢၼ်တြႃးၼႆႉ ဢသင်မိူၼ်လွႆးလွႆးဢႃႈ မၼ်းဝႆးသေဢိတ်းဢႃႈ တီႈၼႆႈၵေႃႈမေႃမီးဢႃႈ။ ၵေႃႈၼႆ ပေႃးဝႃႈမႃးဢွၼ်ၼင်ႈတြႃး ႁဝ်းသမ်ႉတူၺ်းၼႃႇလီၼႃႇ ပေႃးမၼ်းမႃးၸေးတႄႉ ႁဝ်းဢမ်ႇပႆႇၸၢင်ႈဢွၼ်တိူဝ်းလူး။ မၢင်ပွၵ်ႈႁဝ်းမႃးၼင်ႈတြႃးၼႆႉ မွၵ်ႈၼႃႇလီ တီႈတႄႉတႄႉ မၼ်းလူဝ်ႇၼင်ႈမွၵ်ႈ ၸႃႉဢၼ်ႁဝ်းၼင်ႈၵႂႃႇၼႆႉ ဢၼ်ႁဝ်းဝႆႈၽြႃးယၢင်ႇဢဵပ်ႇလွႆႉၵႂႃႇယဝ်ႉ ပေႃးႁဝ်းၼင်ႈယဝ်ႉၼႆႉ မၼ်းလူဝ်ႇပဵၼ်ၸႃႉ 1 မူင်းၶႃႈ။ ႁဝ်းဝႃႈ 1 မူင်းၵေႃႈ တေႃႇထိုင်လႆႈ 3 မူင်းၶႃႈၼႆႉ။ မၢင်ပွၵ်ႈၼႆႉ မၼ်းဢမ်ႇၸႂ်ႈလူး ၵွပ်ႈပိူဝ်ႈႁဝ်းမႃးထိူင်းၼႆလႄႈ မၼ်းၶႂ်ႈလိူဝ်ဢိတ်းဢႃႈ 1 မူင်းတေႃႇထိုင် 10 မိၼိတ်ႉဢႃႈၼႆႉ။ ၵေႃႈၼႆ ပေႃးထိုင်မိူဝ်ႈႁဝ်းပေႃးမႃးၼႆႉ သမ်ႉပေႃး 3 မူင်း 10 မိၼိတ်ႉ ဢႃႈ မိူဝ်ႈၼႆႉ ၶိုၼ်ႈမႃးႁႅင်းဢိတ်းၼိုင်ႈ ၶႂ်ႈပူၼ်ႉလိူဝ်ဢိတ်းၼိုင်ႈဢႃႈၼႆႉ။ မိူဝ်ႈႁဝ်းတႄႇၸႃႉၼင်ႈၼႆႉ ၶဝ်ဢမ်ႇလၢတ်ႈၼႃႇ မိူဝ်ႈႁဝ်းတေၼင်ႈၼႆႉ ၶဝ်ဢမ်ႇလၢတ်ႈ ၶဝ်ဢမ်ႇတူၺ်းၼႃႇလီၼႆႉ တႃႈၶီႈလဵၵ်းၵႆႉပဵၼ်ၼႃႇ။ ပေႃးႁဝ်းၵႂႃႇတူၺ်းၼႆႉ ပေႃးတွႆႇႁိင်မႃးၼႆႉ ဢႃးလူဝ်း ၵႃႈၸူဝ်ႈတေလုၵ်ႉတီႈၼွၼ်းၶဝ်ၵေႃႈ ဢမ်ႇငၢႆႈငၢႆႈ တီႈတႄႉၵေႃႈ ၸမ်ၸမ်ၵူၺ်းၼင်ႇၵဝ်ႇ ယိုဝ်းယိုဝ်းယိုၵ်းယိုၵ်း ယိုဝ်းယိုဝ်းယိုၵ်းယိုၵ်း ဢႃးလူဝ်း မၼ်းဢမ်ႇငၢႆႈငၢႆႈ။ ပွၵ်ႈလႄႈၵႂႃႇၼင်ႈပႂ်ႉၶဝ် ၶဝ်ၸင်ႇတေမႃးတၢင်းလင်ၼႆႉ။ ဢၼ်ၼႆႉ ႁဝ်းႁၼ်မႃးၼေႃႈ ၵူၺ်းၵႃႈ ပီႈၼွင်ႉတၢင်းပေႃးၸၢၼ်းႁဝ်းၼႆႉ မၼ်းပဵၼ်ၼႃႇ လၼ်ႇၵၼ်ယူႇ ၵိုင်ႇဝႃႈမၼ်းၸၢၼ်းတႄႉၼေႃႈ မၼ်းၸၢၼ်းတႄႉဢႃႈ။ တၢင်းပုၼ်ႉၼႆႉဢွၵ်ႇၼႆႉ ၵိုင်ႇဝႃႈဢွၵ်ႇတႄႉ ၼၢၼ်းဢွၵ်ႇ မၼ်းဢမ်ႇၸႂ်ႈၸဵဝ်းဢွၵ်ႇ။ ပွတ်းဢွၵ်ႇၶူင်းၼႆႉ မၼ်းၼၢၼ်းဢွၵ်ႇဝႃႈ။ တီႈၼႆႈသမ်ႉၸဵဝ်းဢွၵ်ႇဝႃႈၼႆ ၵွပ်ႈပိူဝ်ႈမၼ်းၸၢၼ်းၼႆႉ မၼ်းၸဵဝ်းဢွၵ်ႇယဝ်ႉ။ မၼ်းပေႃးဝႃႈ မိူင်းတႆးပွတ်းၸၢၼ်းၼၼ်ႉၼႃႇၼေႃႈ မိူင်းတႆးပွတ်းဢွၵ်ႇၼႆႉ မၼ်းၼၢၼ်းဢွၵ်ႇၼႃႇဝႃႈ ယိုဝ်းယိုဝ်းယိုၵ်းယိုၵ်း ယိုဝ်းယိုဝ်းယိုၵ်း မိူၼ်ၼင်ႇၵူၼ်းၼွၼ်းယူႇၼႂ်းၽႃႈလႄႈ ပေႃးၵတ်းၵေႃႈ သမ်ႉဝႃႈၵတ်းပူၼ်ႉ ပေႃးမႆႈ သမ်ႉဝႃႈမႆႈပူၼ်ႉ ၼႆၼႃႇၼေႃႈ။ ပဵၼ်ၸိူင်ႉၼႆၼၼ်ႉၼႃႇ ၼၢၼ်းဢွၵ်ႇၼႃႇဝႃႈ ၼၢၼ်းဢွၵ်ႇသုတ်း ၼၢၼ်းဢွၵ်ႇၽႃႈႁူမ်ႇ မိူၼ်ၼင်ႇၵူၼ်းတိုၵ်ႉလႆႈၵၼ်မႂ်ႇမႂ်ႇ ပဵၼ်ၼၼ်ဝႃႈ။ ပေႃးၶၢဝ်းၵတ်းမႃးၼႆႉ ၼၢၼ်းဢွၵ်ႇႁိူၼ်းၼႃႇဝႃႈ ၶႂ်ႈဢွၵ်ႇငၢႆႈငၢႆႈဝႃႈ မၼ်းတိုၵ်ႉဢုၼ်ႇယူႇၼႃႇၼေႃႈ။ မၼ်းမေႃပဵၼ်ၸိူင်ႉၼႆဝႃႈၼႆ ပေႃးဝႃႈမႃးၼင်ႈတြႃးယဝ်ႉၼႆ မိူဝ်ႈၼင်ႈၼႆႉ ၶဝ်ဢမ်ႇတူၺ်း။ မိူဝ်ႈႁဝ်းၼင်ႈၼႆႉ ႁဝ်းတႄႇၼင်ႈ မၢင်ပွၵ်ႈၼႆႉ ႁဝ်းၼင်ႈပၢႆးၶမ်ႈၼႆႉ 6 မူင်းၼႆႉ မၼ်းပေႃးၶႂ်ႈလိူဝ်ၼိုင်ႈဢႃႈ ၶႂ်ႈလိူဝ် 15 မိၼိတ်ႉၸိူင်ႉၼႆ။ မၢင်ပွၵ်ႈၵေႃႈ လိူဝ် 5 မိၼိတ်ႉ မၼ်းတိုၼ်းလိူဝ်ၵူႈဝၼ်းၼႃႇ လိူဝ် 10 မိၼိတ်ႉၸိူင်ႉၼႆ။ ပေႃးႁဝ်းပေႃးယဝ်ႉၼႆ ႁဝ်းသမ်ႉပေႃးပူၼ်ႉၵႂႃႇ မွၵ်ႈ 10 မိၼိတ်ႉ ၶဝ်ပွင်ႇဢႃႈ ဢႃးလူဝ်း မိူဝ်ႈၼႆႉၼႆႉ လိူဝ်ၵႂႃႇမွၵ်ႈ 5 မိၼိတ်ႉမႃးၵေႃႈ 10 မိၼိတ်ႉမႃးၵေႃႈၼႆ ၶဝ်ပွင်ႇၸိူင်ႉၼၼ်ၼေႃႈ တၢင်း ဢဝ် မိူဝ်ႈၼင်ႈသူယင်းဢမ်ႇတူၺ်းလႃႇၼႆ မႃးတူၺ်းမိူဝ်ႈမၼ်းလိူဝ်ႁႅင်းဢႃႈၼႆ။ ဢၼ်ၼႆႉၵေႃႈ ယႃႇပေမၼ်းပဵၼ်ၼႃႇ ၸွင်ႇဝႃႈ ယႃႇပေၶၢၼ်ႉၼႆၼႃႇၼေႃႈ ယႃႇပေလိုမ်းၼႆ ဝၼ်းဝၼ်းၶုၵ်းၸႂ်လႆႈ မိူဝ်ႈႁဝ်းလုၵ်ႉ ႁဝ်းၼင်ႈ ႁဝ်းၵႂႃႇ ႁဝ်းပႆၼႆၵေႃႈ ဢေႃႈ ႁဝ်းဢမ်ႇလူဝ်ႇမၢတ်ႈမၢႆတွင်း ဢၼ်တီႈႁဝ်းယၢမ်ႈႁဵတ်းယၢမ်ႈၽိုၵ်းၵိၼ်ယဝ်ႉ ႁူႉယဝ်ႉ ဢမ်ႇလူဝ်ႇၸိူင်ႉၼၼ်။ ဢၼ်ပေႃးဢဝ်လၢႆးဢၼတ်ႉတဝႃႈတႄႉၼႆၵေႃႈ ဢေႃႈ ဢႃႇႁႃႇရတၢင်းၵိၼ် ႁဝ်းၵိၼ်ယူႇမိူဝ်ႈလဵဝ်ၼႆႉၼႆၵေႃႈ ၵိၼ်ၵေႃႈပိူဝ်ႈလူဝ်ႇယူႇၵူၺ်းလူးၼႆ။ ပေႃးထိုင်ၶိင်ႇၵိၼ် ဢမ်ႇၵိၼ်ၵေႃႈ သမ်ႉဢမ်ႇလႆႈၼႆ။ ပေႃးၶႂ်ႈယဵဝ်ႈမႃးၼႆ ပေႃးၶႂ်ႈၽၢႆႈဝဝ်ၽၢႆႈၼၵ်းမႃးၼႆၵေႃႈ သမ်ႉလူဝ်ႇၵႂႃႇၽၢႆႈ ဢေႃႈ ၼႆၵေႃႈပဵၼ်တုၵ်ႉၶလူးၼႆ သႂ်ႇတၢင်းၼိူဝ်လူင်းတၢင်းတႂ်ႈ။ ႁဝ်းမေႃဝူၼ်ႉၸိူင်ႉၼႆ ၸင်ႇတေပဵၼ်တြႃးလႆႈ။ ဢမ်ႇၸႂ်ႈၵႂႃႇဝူၼ်ႉ ၵႂႃႇႁၼ်လၢႆလၢႆၵေႃႈ ဢမ်ႇဝူၼ်ႉၸွမ်းၵေႃႈဢမ်ႇလႆႈ၊ ဢမ်ႇဢဝ်ၺၢၼ်ႇပိင်ႇၺႃႇ သုင်းၽႅတ်ႈလႄႈ တႅပ်းတတ်းၵေႃႈဢမ်ႇလႆႈၼင်ႇၵဝ်ႇ။ ၸင်ႇဝႃႈ ႁႂ်ႈႁဝ်းတိုၼ်ႇ ႁႂ်ႈႁဝ်းႁူႉတူဝ် ၵူႈၶိင်ႇၵူႈၶၢဝ်းယၢမ်း။ မိူဝ်ႈလဵဝ်ၼႆႉ ႁဝ်းပဵၼ်ၵၢၼ်ယေႃးၵီႇ ႁဝ်းပဵၼ်ယေႃးၵီႇၼႆႉ ႁဝ်းလူဝ်ႇႁဵတ်းၵၢၼ်တြႃးၼႆႉ။ ၵၢၼ်ဢၼ်မၼ်းတေဢမ်ႇပဵၼ်တြႃး တေဢမ်ႇဝူၼ်ႉၵဵဝ်ႇၵပ်းလႆႈလွင်ႈတြႃးၵေႃႈ ဢမ်ႇပေႃးလီဝူၼ်ႉ။ ဢၼ်မၼ်းဢမ်ႇၵပ်းၵၢႆႇလူၺ်ႈလွင်ႈတြႃးၼႆႉၵေႃႈ ဢမ်ႇပေႃးလီလၢတ်ႈ။ ဢၼ်မၼ်းဢမ်ႇၵပ်းၵၢႆႇလွင်ႈတြႃးၼႆႉၵေႃႈ ယႃႇပေႁဵတ်း။ မၼ်းၸင်ႇလႆႈၵိုင်ႇတၢၼ်ႇဝႃႈ ပဵၼ်ယေႃးၵီႇ ဢမ်ႇၸႂ်ႈပဵၼ်ယေႃးၵႃႇၼေႃႈ။ သင်ဢိတ်းၵေႃႈ ၵိၼ်ယႃတိၵ်းတိၵ်းၵေႃႈ ပဵၼ်ယေႃးၵႃႇ ဢမ်ႇၸႂ်ႈယေႃးၵီႇ။ ယၢင်ႇပဵၼ်ဢိတ်းၵေႃႈ ၵိၼ်ယႃ ၵိၼ်ယႃတိၵ်းတိၵ်းၵေႃႈ ပဵၼ်ယေႃးၵႃႇဝႃႈၼၼ် ဢမ်ႇပဵၼ်ယေႃးၵီႇပွၵ်ႈဢႃႈ။ လႄႈသင်ၼႆ ယႃႇပေထိူင်းဝႃႈ လူဝ်ႇဝႆးဝႆးဝႃႈ တေႁဵတ်းၵၢၼ်တၢင်းလီၼႆႉ ယႃႇပေဢိုၵ်းဢိုၵ်းဢိုၵ်း ယႃႇပေယိုၵ်းယိုၵ်းယၵ်းယၵ်းဝႃႈ လူဝ်ႇလႆႈဝႆးဝႆးၵမ်းလဵဝ်ဝႃႈ။ ပေႃးဢမ်ႇပႆႇထိုင်ၶိင်ႇ ႁဝ်းပေႃးလူဝ်ႇမေႃမႃးပႂ်ႉ မေႃမႃးပႂ်ႉဝႆႉယဝ်ႉဝႃႈ။ ႁဝ်းဝႃႈတူၺ်းၼႃႇလီႇ ပေႃးႁဝ်းမီးၼႃႇလီႇ ပေႃးဢမ်ႇမီးၼႆ ပေႃးပိူၼ်ႈတွႆႇႁိင်ႇတိင်းၼႆၵေႃႈ ႁဝ်းပေႃးလူဝ်ႇၼႅတ်ႈလုၵ်ႉ သုၵ်ႈၼႃႈသီၶဵဝ်ႈ။ ပေႃးၶိင်ႇၶၢဝ်းယၢမ်းၼွၼ်းၵေႃႈ ႁဝ်းလႆႈၼွၼ်းလီလီ။ ပေႃးထိုင်ၶိင်ႇၶၢဝ်းယၢမ်းၼွၼ်းၼႆႉ ပေႃး 9 မူင်းၵႂႃႇယဝ်ႉၼႆၵေႃႈ ႁဝ်းလူဝ်ႇလိုဝ်ႈဢဝ် ႁဝ်းဢမ်ႇပေႃးလီဢုပ်ႇလီလၢတ်ႈၵၼ်ၼႃႇ။ ပေႃးဢမ်ႇပဵၼ်ၼၼ် ပေႃးမႃးၼင်ႈတြႃး ၶႂ်ႈငဝ်လပ်းတိၵ်းတိၵ်း ၵွပ်ႈပိူဝ်ႈႁဝ်းဢမ်ႇၼွၼ်းၼႃႇ ၵၢင်ၶိုၼ်း ဢုပ်ႇၵၼ်တိၵ်းတိၵ်းလူး။ ၶိင်ႇမိူဝ်ႈပိူၼ်ႈၼွၼ်းၵေႃႈ သမ်ႉဢမ်ႇၼွၼ်းၼႃႇ။ ႁႂ်ႈမၼ်းယူႇမၢၼ်ႇၼႃႇ။ မိူဝ်ႈၼွၼ်းၵေႃႈ ၶိင်ႇၼွၼ်းၵေႃႈလူဝ်ႇၼွၼ်း ၶိင်ႇၵိၼ်ၵေႃႈလူဝ်ႇၵိၼ် ၶိင်ႇၼင်ႈၵေႃႈလူဝ်ႇၼင်ႈ ၶိင်ႇလိုဝ်ႈၵေႃႈလူဝ်ႇလိုဝ်ႈၼႃႇ။ ႁဝ်းဝႃႈ ၶိင်ႇဢၢပ်ႇၼမ်ႉယင်းၵေႃႈ လူဝ်ႇႁဵတ်းၵႂႃႇတၢမ်း တီႈဢၼ်မၼ်းမီးမၼ်းၵိူတ်ႇ။ ၵူၺ်းၵႃႈ ပေႃးပဵၼ်ၸိူင်ႉၼၼ်ၼႆၸိုင် ၼႆႉ ပေႃးႁဵတ်းတြႃးတႄႉၵေႃႈ ပၼ်ႁႅင်းၼႃႇ။ မၼ်းဢမ်ႇၸႂ်ႈဝႃႈ မၼ်းထိုင်ၶိင်ႇၵိၼ်ၶဝ်ႈယဝ်ႉ ႁဝ်းတိုၵ်ႉႁဵတ်းတြႃးၼႆႉ ၵမ်းဢမ်ႇလႆႈယဝ်ႉ ဢမ်ႇၸႂ်ႈၼင်ႇၵဝ်ႇ။ ပေႃးႁဝ်းၶႂ်ႈႁဵတ်းၼႆ ႁဵတ်းၵႂႃႇတင်းဝၼ်းတင်းၶိုၼ်း ဢမ်ႇမီးၽႂ်ဝႃႈ ၸူမ်းယူႇ ပိူၼ်ႈၵေႃႈသႃႇထုဢဝ်ယူႇ။ ပေႃးႁဝ်းၶႂ်ႈႁဵတ်းတြႃးလႄႈ ပေႃးႁဝ်းဢမ်ႇၽိုၼ်ႉၼိုင်ၼႃႇ ၵူၺ်းၵႃႈ ပေႃးၼင်ႈၵႂႃႇယဝ်ႉၼႆ ၼင်ႈဢဝ်ႁိုင်မၼ်းၼႆ သမ်ႉလၵ်ႉၽိုၼ်ႉလၵ်ႉၼိုင်ဢႃႈ ၼၼ်ႉတႄႉဢမ်ႇတႃႉ။ ၼင်ႈႁိုင်ၵႃႈၵေႃႈ မၼ်းဢမ်ႇမီးဢၵျူဝ်းၽွၼ်းလီသင် မၼ်းမိူၼ်တႄႇငဝ်ႈၶိုၼ်းတိၵ်းတိၵ်း။ ပေႃးႁဝ်းၼင်ႈၵႂႃႇ ႁႂ်ႈၽိုၼ်ႉၵႂႃႇ ၼင်ႈၵႂႃႇ ႁႂ်ႈၽိုၼ်ႉၵႂႃႇ တိၵ်းတိၵ်း မၼ်းယဝ်ႉဢီႈပွၵ်ႈဢႃႈ။ ပေႃးမဵဝ်းၶဝ်ႈၵေႃႈ ဢမ်ႇမေႃသုၵ်းဢီႈပွၵ်ႈဢႃႈ။ ပေႃးႁဵတ်းၸိူင်ႉၼၼ်တႄႉ ဢမ်ႇသၢင်ႇထုၵ်ႇ။ ၵူၺ်းၵႃႈ ပေႃးႁဝ်းၼင်ႈၵႂႃႇယဝ်ႉၼႆ ႁဝ်းဢမ်ႇၽိုၼ်ႉႁႃႉ ႁဝ်းဢမ်ႇၼိုင်ဢႃႈ ၼႆၵေႃႈ ၼင်ႈလေႃႈ ဢမ်ႇပဵၼ်သင်။ ၶဝ်ႈတႄႉ မၼ်းၵိၼ်ဝၼ်းၵေႃႈဢမ်ႇတၢႆ ၵိၼ် 2 ဝၼ်းၵေႃႈဢမ်ႇတၢႆ ၼင်ႇၵဝ်ႇ မၼ်းဢမ်ႇပဵၼ်သင်။ ၵူၺ်းၵႃႈ ႁဝ်းသမ်ႉၶိုၼ်းလူဝ်ႇတူၺ်းဝႃႇတူၺ်းႁႅင်းႁဝ်းၼၼ်ႉၼႃႇ။ ၸွင်ႇဝႃႈ ပေႃးဝႃႈမႃးဝူၼ်ႉထတ်းသၢင်တူၺ်းၼႆ လွင်ႈတၢင်းဢၼတ်ႉတၼႆႉ မၼ်းပျေႃႇ ပျေႃႇသိုဝ်ႈၼႆ ႁဝ်းယၢပ်ႇၸႂ် မိူဝ်ႈႁဝ်းတိုၵ်ႉလူဝ်ႇလႆႈၼင်ႈၼႆၵူၺ်း။ မိူဝ်ႈမၼ်းၼင်ႈၼႆၵူၺ်း လိူဝ်ၸႂ်ၼႆ ပေႃးမၼ်းပေႃးယဝ်ႉၼႆ ဝဝ်တူဝ်ဝဝ်ၸႂ်ၼႃႇ ထၢင်ႇႁၢင်ႈလႆႈလိုဝ်ႈလီၼႃႇ။ ပေႃးဝႃႈတႄႉတႄႉ ႁဝ်းလႆႈ ႁဝ်းဝႃႈၼႂ်းၵၢင်ၵႄႈ ႁဝ်းဝႃႈလုၵ်ႉတင်ႈတႄႇ 4 မူင်း တေႃႇထိုင် 6 မူင်းၼႆႉ ႁဝ်းၼင်ႈၼႃႇ။ ၼႂ်းၶၢဝ်းတၢင်း 7 မူင်းၼႆႉ 8 မူင်းၼႆႉ ႁဝ်းလႆႈလိုဝ်ႈပဵၼ် 2 ၼႃႇရီႇ။ ၵေႃႈလႆႈ 8 မူင်းထိုင် 10 မူင်းၼၼ်ႉၼႆႉၵေႃႈ ႁဝ်းသမ်ႉလႆႈလိုဝ်ႈယူႇ 3 ၼႃႇရီႇၵွၼ်ႇၼၼ်ႉ 3 ၸူဝ်ႈမူင်းၵွၼ်ႇ။ 9 မူင်း 10 မူင်း 11 မူင်း ၸိူဝ်းၼႆႉ ထိုင် 10 မူင်းဢႃႈ 11 12 1 မူင်းၼႃႇ ႁဝ်းလႆႈလိုဝ်ႈပဵၼ် 3 ၸူဝ်ႈမူင်း။ ၵေႃႈၼႆ ပေႃးၵၢင်ဝၼ်းမႃးယဝ်ႉၼႆ 1 မူင်းထိုင် 3 မူင်းၼႆႉ ၼႂ်း 4 5 6 ၼႆႉ ႁဝ်းၵေႃႈလႆႈလိုဝ်ႈ 3 ၸူဝ်ႈမူင်း။ ၵေႃႈၼႆ ပေႃးပၢႆးၶမ်ႈမႃးယဝ်ႉ 6 မူင်းထိုင် 8 မူင်း ၵေႃႈၼႆ ၸႃႉဢဝ် 9 မူင်းၵႂႃႇၼႆႉ ႁဝ်းပေႃး 8 မူင်းယဝ်ႉၼႆႉ ႁဝ်းပေႃးလႆႈလိုဝ်ႈယဝ်ႉၼႃႇ 9 10 11 12 1 2 3 လႆႈလိုဝ်ႈပဵၼ် 7 ၸူဝ်ႈမူင်းပၢႆ။ မၼ်းမီးဝေးလႃးၼမ် ပေႃးတွၼ်ႈၼၼ်ႉ။ လႄႈၵေႃႈ ပိူဝ်ႈၼၼ် ပေႃးတေမႃးသွၼ်တႄႉတႄႉၼႆႉ ယင်းဝႃႈပျေႃႇၵွၼ်ႇ။ မၼ်းပဵၼ်တြႃးတီႈပျေႃႇမူၼ်ႈသိူဝ်းသႃႇၸႂ်ယူႇ။ ၵူၺ်းၵႃႈ မိူဝ်ႈႁဵတ်းမၼ်းၵူၺ်း မၼ်းဢၢပ်ႈလိူဝ်ၸႂ်။ ၵူၺ်းၵႃႈ ပေႃးႁဵတ်းယဝ်ႉ ပေႃးမိုတ်ႈပေႃးၵိူဝ်းယဝ်ႉၼႆၵေႃႈ မၼ်းၵေႃႈပျေႃႇ တြႃးၼႆႉ။ ပိူဝ်ႈၼၼ် ႁဝ်းၶႂ်ႈသိုပ်ႇၼင်ႈၵႂႃႇႁိုင်ႁိုင်ၼႆၵေႃႈ မၼ်းပဵၼ်သင် သိုပ်ႇၵႂႃႇတိၵ်းတိၵ်းလူး။ ႁဝ်းဝႃႈ 1 မူင်းထိုင် 3 မူင်း 4 မူင်း 5 မူင်းၵေႃႈ ဢဝ်ႁဝ်းဝႃႈၼၼ်တႄႉၵေႃႈ ႁဝ်းႁဵတ်းလႆႈၵႃႈႁိုဝ်ၵေႃႈ ႁဝ်းယိူၼ်ႉလႆႈၼမ်ၵႃႈႁိုဝ်ၵေႃႈ မၼ်းတေၸဵဝ်းထိုင်ၶၼၢတ်ႈၼၼ်ႉၼႃႇၼေႃႈ။ မၼ်းလီယူႇ။ မၢင်ၵေႃႉ ပိူၼ်ႈယင်းၼင်ႈထိုင်မိူင်းလႅင်းၵေႃႈမီး။ ၵွပ်ႈပိူဝ်ႈၼၼ်ၼႆႉ ၼႂ်းၵၢၼ်တေႃႇသူႈၵပ်းၵိလေႇသႃႇၼႆႉၼႆၵေႃႈ ပေႃးဢမ်ႇႁူႉလၢႆးမၼ်းၵေႃႈ ယၢပ်ႇယူႇ၊ ပေႃးႁူႉလၢႆးမၼ်းၼႆႉ မၼ်းယၢပ်ႇဢိတ်း။ ႁဝ်းလူဝ်ႇမီးသဵတ်ႈၸႃႇ၊ ႁဝ်းလူဝ်ႇမီးဢထိထၢၼ်ႇ၊ လူဝ်ႇလႆႈမီးဝီႇရိယ တၢင်းၶတ်းၸႂ်၊ ဢမ်ႇၸႂ်ႈၵႂႃႇၼႄးၵၢမ်ႇဢဝ်တိၵ်းတိၵ်း။ ၵႂႃႇၼႄးၵၢမ်ႇဢဝ်တိၵ်းတိၵ်းၵေႃႈ မၼ်းဢမ်ႇထိုင်လႆႈဢႃႈ။ ပေႃးႁဝ်းတေၵုမ်ႇၵႃႈဝႃႈ ၵၢမ်ႇႁဝ်းၼႄးၵၢမ်ႇႁဝ်း ႁဝ်းသမ်ႉဢမ်ႇၶတ်းၸႂ်။ ပေႃးလိူဝ်ႁဝ်းၵိူတ်ႇမႃး ၽဝၸၢတ်ႈပၢၼ်ၼႆႉယဝ်ႉၼႆ ႁဝ်းသမ်ႉဝႃႈမႃးတိုၵ်ႉၼႄးၵၢမ်ႇဢဝ်၊ ႁဝ်းသမ်ႉဢမ်ႇႁႃၵၢမ်ႇမႂ်ႇထႅင်ႈ၊ ႁဝ်းသမ်ႉဢမ်ႇမီးၺၢၼ်ႇပိင်ႇၺႃႇ ထတ်းသၢင်ထႅင်ႈၼႆတႄႉၵေႃႈ ႁဝ်းသမ်ႉတေႁႃႉယူႇၼႂ်းပၢၵ်ႇပုၼ်ႁဵင်ပုၼ်ႁၢင်ႈ။ ပေႃးႁဝ်းၵိူတ်ႇမႃး ၽဝၸၢတ်ႈတၢင်းၼႃႈၼၼ်ႉ ယႃႇပေထၢင်ႇဝႃႈ မၼ်းတေလီလိူဝ်ၼႆ။ ပေႃးႁဝ်းဢမ်ႇမီးလွင်ႈတၢင်းၶတ်းၸႂ်လႄႈ မုင်ႈမွင်းၵၢမ်ႇ ၶိုဝ်းဢဝ်ၵၢမ်ႇလီဝႃႈ မုင်ႈမွင်းပႃႇရမီႇ ႁႂ်ႈပႃႇရမီႇလီဝႃႈတႄႉ မၼ်းယဝ်ႉႁဵတ်းပွၵ်ႈဢႃႈ။ ၵွပ်ႈပိူဝ်ႈၼၼ် ၼႂ်းၵၢမ်ႇၵူၼ်းမိူၼ်ၵၼ်ဢႃႈ၊ မၢင်ၵေႃႉၵၢမ်ႇလီ မၢင်ၵေႃႉၵၢမ်ႇႁၢႆႉ။ ၵၢမ်ႇလီဢၼ်ဝႃႈၼၼ်ႉ မၼ်းမိူၼ်ၼင်ႇၽၢႆးႁိူဝ်းလူင်းၼမ်ႉ၊ ပေႃးပိူၼ်ႈၽၢႆးၵေႃႈ ပေႃးထိုင်ယဝ်ႉ။ ပေႃးၵၢမ်ႇႁၢႆႉၼႆႉ မၼ်းမိူၼ်ၼင်ႇၽၢႆးႁိူဝ်းၶိုၼ်ႈၼမ်ႉ၊ ပေႃးဢမ်ႇၽၢႆးၵေႃႈ မၼ်းပေႃးၶႂ်ႈလႆႈဢေႃႈၼႃႇ၊ ပေႃးႁဝ်းဢမ်ႇၶတ်းၸႂ်ၽၢႆးၵေႃႈ ဢမ်ႇလႆႈၼင်ႇၵဝ်ႇ။ ႁဝ်းလူဝ်ႇလႆႈၶတ်းၸႂ်ၽၢႆးတႄႉတႄႉဝႃႈ ပေႃးထိုင်ၼင်ႇၵဝ်ႇဝႃႈ။ လွင်ႈတၢင်းၶတ်းၸႂ်ဝီႇရိယၼၼ်ႉၵေႃႈ သမ်ႉလူဝ်ႇလႆႈမီးၸွမ်းၼင်ႇၵဝ်ႇ။ ဢီႈၵၼ်ၼႄးၵၢမ်ႇဢၼ်လဵဝ်ၵေႃႈဢမ်ႇလႆႈ။ ဢၼ်လႂ်လႄႈ မၼ်းတေႁဵတ်းလိူဝ်လီသေဢွၼ်တၢင်း လိူဝ်သေၼႆႉထႅင်ႈၼႆၵေႃႈ ႁဝ်းလူဝ်ႇမီးလွင်ႈတၢင်းသဵၼ်ႈတၢင်းဝႃႈ။ ဝီႇရိယၼႆႉ ပွင်ႇဝႃႈသဵၼ်ႈတၢင်းဝႃႈ တၢင်းၶတ်းၸႂ်ဝႃႈ တၢင်းယိူင်းဢၢၼ်းဝႃႈ သဵၼ်ႈတၢင်းဢၼ်ႁဝ်းတေၵႂႃႇၼၼ်ႉ ႁဝ်းတေလႆႈၸႂ်ႉၶၢဝ်းယၢမ်းၸိူင်ႉႁိုဝ် ႁဝ်းလူဝ်ႇႁၢင်ႈႁႅၼ်းတူဝ်ႁဝ်းဝႆႉ ၸင်ႇဝႃႈတေလႆႈမီးဝီႇရိယၸွမ်း။ လိူဝ်သေၼၼ်ႉၼႆၵေႃႈ ၺၢၼ်ႇပိင်ႇၺႃႇၼႆႉၵေႃႈ တိုၼ်းဢမ်ႇၽၢတ်ႇလႆႈလႃးလႃးဝႃႈ တေလႆႈၸႂ်ႉယူႇၼင်ႇၵဝ်ႇဝႃႈ။ ၺၢၼ်ႇပိင်ႇၺႃႇၼႆႉ မၼ်းတေလႆႈၵိုတ်းၵၼ်သၢမ်တူဝ်ဝႃႈ။ ပိူၼ်ႈႁွင်ႉဝႃႈ ၵၢမ်ႇဝီႇရိယၺၢၼ်ႇဝႃႈ။ ၵၢမ်ႇတီႈႁဝ်းဢမ်ႇယုမ်ႇတႄႉ ဢမ်ႇၸႂ်ႈၼင်ႇၵဝ်ႇ ယုမ်ႇယူႇ။ ၵူၺ်းၵႃႈ ၵၢမ်ႇဢၼ်ႁဝ်းမႃးထူပ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းသမ်ႉတေလႆႈႁႂ်ႈမၼ်းလီလိူဝ်သေဢွၼ်တၢင်း လိူဝ်သေၵဝ်ႇၼင်ႇၼၼ်လႄႈ ၽဝၸၢတ်ႈတၢင်းၼႃႈတႄႉ မၼ်းတေဢမ်ႇမိူၼ်ၸိူင်ႉၼႆၼႆႉ မၼ်းပေႃးတေလီလိူဝ်ၼႆႉထႅင်ႈၼႆၵေႃႈ ႁဝ်းလူဝ်ႇၶတ်းၸႂ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးၶႂ်ႈယူႇၼိူဝ်ၵၢမ်ႇတင်းမူတ်းတင်းသဵင်ႈၼႆႉ ပေႃးယင်းတိုၵ်ႉပိုင်ႈဢိင်ၵၢမ်ႇယူႇၼႆၵေႃႈ မၼ်းသမ်ႉဢမ်ႇယဝ်ႉၼင်ႇၵဝ်ႇၼႆႉ သမ်ႉလႆႈၵိူတ်ႇလႆႈတၢႆယူႇတိၵ်းတိၵ်းၼႃႇၼေႃႈ။ ပေႃးၶႂ်ႈယဝ်ႉ ႁႂ်ႈဢမ်ႇမီးၵၢမ်ႇဢႃႈ ဢမ်ႇလူဝ်ႇမႃးႁပ်ႉၶၢမ်ႇၵၢမ်ႇထႅင်ႈယဝ်ႉၼႆတႄႉ ႁဝ်းလူဝ်ႇၶတ်းၸႂ်ႁႂ်ႈပူၼ်ႉၵၢမ်ႇ။ တႃႇတေပူၼ်ႉၵၢမ်ႇလႆႈၼႆၼႆႉၵေႃႈ လိူဝ်သေဝိပသ်သၼႃႇ လိူဝ်သေၵၢၼ်ဢၼတ်ႉတၼႆႉ မၼ်းဢမ်ႇၸၢင်ႈမီးလၢႆးလႆႈဢႃႈ တႃႇတေပူၼ်ႉလႆႈၼႆႉ။ လိူဝ်သေၼၼ်ႉ တေလႆႈၸွမ်းၵၢမ်ႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ပေႃးႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ ပွင်ႇဝႃႈႁဝ်းတတ်းၵၢမ်ႇ ၵၢမ်ႇတီႈဢၼ်ႁဝ်းမီးဝႆႉၼႆႉ ႁဝ်းတတ်းပႅတ်ႈ ႁႂ်ႈမၼ်းယဝ်ႉသုတ်းၸၢတ်ႈၼႆႉၵႂႃႇ ယႃႇပေႁႂ်ႈမၼ်းမီးထႅင်ႈၸၢတ်ႈၼႃႈၼႆႉ ဝႃႈၼႆ။ ၵၢမ်ႇဢၵုသူဝ်ႇၵၢမ်ႇၼႆႉ မိူၼ်ၼင်ႇ ဢၼ်ႁူဝ်ငဝ်ႈပိုင်းမၼ်းၼႆႉ တွၼ်ႈတီႈၼိုင်ႈၼၼ်ႉ ႁဝ်းလူဝ်ႇတတ်းဢၵုသူဝ်ႇၵၢမ်ႇဢွၼ်တၢင်း။ ဢၵုသူဝ်ႇၵၢမ်ႇၼႆႉ ပဵၼ်သင်ၼႆ ဢၼ်ႁဝ်းတေလႆႈပိၵ်ႉဢပႄႇသီႇၽုမ်ႇမိ ဢွၼ်တၢင်းၼၼ်ႉၼႃႇ။ တႃႇတေၵတ်းတတ်းပႅတ်ႈ ၵၢမ်ႇလမ်ၼႆႉ တေလႆႈဢဝ်သင်တတ်းပႅတ်ႈ၊ တေလႆႈဢဝ်တူဝ်လႂ်ဢွၵ်ႇပႅတ်ႈ၊ တေလႆႈဢဝ်ဢတ်ႉတ တိတ်ႉထိ လႄႈ ဝိၸိၵိတ်ႉသႃႇ တူဝ်ၼႆႉ တတ်းၶၢတ်ႇပႅတ်ႈ။ ပေႃးဢဝ်တူဝ်ၼႆႉ တတ်းၶၢတ်ႇပႅတ်ႈယဝ်ႉၼႆၵေႃႈ ဢၵုသူဝ်ႇၵၢမ်ႇ မၼ်းဝႃႈတႄႉၵေႃႈ ၵိူတ်ႇမႃး ၽဝၸၢတ်ႈတၢင်းၼႃႈတႄႉ တေဢမ်ႇလႆႈႁပ်ႉဢႃႈ။ ဢမ်ႇၸၢင်ႈဝႃႈ ၽဝၸၢတ်ႈပၢၼ်ၼႆႉ ပေႃးဝႃႈမၼ်းယင်းတိုၵ်ႉမီးၵေႃႈ တေလႆႈၸႂ်ႉယူႇၼင်ႇၵဝ်ႇ တေလႆႈၶၢမ်ႇယူႇၼင်ႇၵဝ်ႇ။ ပေႃးဝႃႈတၢင်းလင်ႁဝ်းႁဵတ်းသင်ဝႆႉ ႁဝ်းဢမ်ႇႁူႉလူး။ ၵူၺ်းၵႃႈ ၽဝၸၢတ်ႈတၢင်းၼႃႈတႄႉ တေဢမ်ႇလႆႈၵႂႃႇဢဝ်ဢႃႈ။ ဢမ်ႇလႆႈႁပ်ႉၶၢမ်ႇဢဝ်ဢႃႈ ၵၢမ်ႇၼၼ်ႉ။ ၼႂ်းဢပႄႇသီႇၽုမ်ႇမိၵေႃႈ တေဢမ်ႇလႆႈမႃးတႄႇပတိသၼ်ႇထေႇ၊ ၼႂ်းမိူင်းၶူင်းၵၢင်ၵေႃႈ တေဢမ်ႇလႆႈမႃးတႄႇပတိသၼ်ႇထေႇ တင်းဢဝ်ဢႃႈ၊ ၵႂႃႇႁွတ်ႈထိုင်မိူင်းၽီပုၼ်ႉဢႃႈ။ ဢၼ်ၼႆႉ ၵိုင်ႇတၢၼ်ႇ ဢၼ်ႁဝ်းယႃႉၵၢမ်ႇတႄႉ။ ၵူၼ်းႁဝ်းၼႆႉ ပေႃးၵၢမ်ႇလီၼႆႉ မၼ်းၶႂ်ႈယႃႉလူး၊ မၼ်းတိုၼ်းၶႂ်ႈႁႂ်ႈမၼ်းယူႇၵၼ်ၼႃႇ။ ၵမ်ႈၼမ် ၵူၼ်းႁဝ်းၼႂ်းလေႃးၵႃႉၼႆႉ ပေႃးၵၢမ်ႇႁၢႆႉတႄႉ မၼ်းၵေႃႈၶႂ်ႈပူၼ်ႉၵၢမ်ႇ၊ ၶႂ်ႈႁႂ်ႈၵၢမ်ႇသုတ်းၵၢမ်ႇသဵင်ႈ ႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ၵႂႃႇႁႃသြႃႇၼႆသင် ႁႂ်ႈဢဝ်ၵၢမ်ႇဢၼ်လီၼႆႉဢွၵ်ႇလူး ၼႆၵေႃႈၸၢင်ႈမီး။ ၼၼ်ႉၵေႃႈ ၵႂႃႇလူႇၵႂႃႇတၢၼ်းဢၼ်ၼႆႉ ပေႃးလူႇတၢၼ်းဢၼ်ၼႆႉ ႁဵတ်းဢၼ်ၼႆႉ ၵၢမ်ႇတေသုတ်း ၵၢမ်ႇတေသဵင်ႈဝႃႈ ၵၢမ်ႇဢၼ်ဢမ်ႇလီၼႆႉ တေမူတ်းပႅတ်ႈဝႃႈ ၸူဝ်ႈၸႃႇတႃႇၵၢမ်ႇၼႆႉ မၼ်းတေသဵင်ႈပႅတ်ႈဝႃႈ ႁဝ်းတေလႆႈၵၢမ်ႇၸူဝ်ႈၸႃႇတႃႇလီဝႃႈၼႆၵေႃႈ မၼ်းၵေႃႈႁႃလၢႆးၵူႈမဵဝ်းၼႃႇ။ ၵူၺ်းၵႃႈ မၼ်းဢမ်ႇၸႂ်ႈလၢႆးမၼ်း မၼ်းတိုၼ်းတေလႆႈႁပ်ႉဢဝ်တိၵ်းတိၵ်းဢႃႈ။ ၵၢမ်ႇတူဝ်ၼၼ်ႉ ဢမ်ႇမီးၽႂ်ပူၼ်ႉလႆႈ။ တွၼ်ႈၼင်ႇၽြႃးပဵၼ်ၸဝ်ႈႁဝ်းၵေႃႈ ယင်းဢမ်ႇပူၼ်ႉလႆႈ။ တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၵေႃႈ ယင်းလႆႈၶၢမ်ႇ။ ၵူၺ်းၵႃႈ မၼ်းၶၢမ်ႇၽဝၸၢတ်ႈၼႆႉၼႆ ၸဝ်ႈရႁၢၼ်းတႃႇၶဝ်ၵေႃႈ ယင်းလႆႈၶၢမ်ႇဢႃႈ။ ဢရိယႃႇၶဝ်ၵေႃႈ လႆႈၶၢမ်ႇၼင်ႇၵဝ်ႇ။ ၵူၺ်းၵႃႈ မၼ်းယဝ်ႉသုတ်းၸၢတ်ႈၼႆႉဢႃႈ။ ပေႃးၸၢတ်ႈတေမႃးတႄႉ ဢမ်ႇလႆႈၶၢမ်ႇဢဝ်။ မိူၼ်ၼၼ်ၼင်ႇၵဝ်ႇ ပေႃးႁဝ်းလႅတ်း ပေႃးႁဝ်းသႅဝ်း ပေႃးႁဝ်းၶႂ်ႈၽႃႇသပ်းတတ်းပႅတ်ႈ ဢၵုသူဝ်ႇၵၢမ်ႇၼႆႉၼႆ ႁဝ်းၶတ်းၸႂ်ဝႆးဝႆးဢႃႈ ၼႂ်းၽဝၸၢတ်ႈၼႆႉ မၼ်းပေႃးမူတ်း ပေႃးသုတ်း ပေႃးသဵင်ႈ။ ယႃႇပေၵႂႃႇမုင်ႈမွင်း ၽဝၸၢတ်ႈတၢင်းၼႃႈ။ ၸၢတ်ႈၼႆႉတႄႉ ၵၢမ်ႇႁၢႆႉလူး၊ ၸၢတ်ႈတေမႃးၼႆႉ လီ ႁိုဝ်ဝႃႈၵၢမ်ႇလီယူႇယဝ်ႉၼႆ ယႃႇပေၵႂႃႇသူးတွင်းၸိူင်ႉၼၼ်၊ ယႃႇပေၵႂႃႇမွင်းၸိူင်ႉၼၼ်။ ႁဝ်းႁဵတ်းၵၢၼ်မၼ်း ၸင်ႇတေပူၼ်ႉလႆႈတႄႉ။ ၵွပ်ႈပိူဝ်ႈၼၼ် တႃႇတေႁဵတ်းၵၢၼ်မၼ်းၼႆႉၼႆႉ ၵွပ်ႈပိူဝ်ႈသင် ပဵၼ်ဢၵျွင်းႁဵတ်းႁႂ်ႈႁဝ်းမီးၵၢမ်ႇ ဢၼ်ဢမ်ႇလီလႃႇၼႆႉ။ ၵွပ်ႈပိူဝ်ႈလွင်ႈတၢင်းၸႂ်ဝူၼ်ႉႁဝ်းၼၼ်ႉၼႃႇ ၸႂ်ၵိလေႇသႃႇ ၸႂ်ဢၼ်လေႃးၽ တေႃးသ မေႃးႁၼႆႉ ၶႂ်ႈလႆႈၶႂ်ႈပဵၼ်ၶႂ်ႈမီး ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈတူႉၸႂ်လိူၵ်ႈၸႂ်ဝူၼ်ႉဢၼ်ဢမ်ႇလီဢႃႈ။ ဢၼ်ၼၼ်ႉၼႃႇ ဢွၼ်ႁဝ်းႁဵတ်းလွင်ႈဢမ်ႇလီ သူပ်းလၢတ်ႈလွင်ႈဢမ်ႇလီ ဢွၼ်ႁဝ်းႁဵတ်းလွင်ႈဢၼ်ဢမ်ႇလီ ၵၢၼ်ႁဵတ်းလွင်ႈဢမ်ႇလီ ဢွၼ်ႁဝ်းႁဵတ်းလွင်ႈဢၼ်ဢမ်ႇလီ ႁွင်ႉဝႃႈ ၵႃႇယတူႉၸႂ်လိူၵ်ႈ ဝၸီႇတူႉၸႂ်လိူၵ်ႈ မၼေႃးတူႉၸႂ်လိူၵ်ႈၼႆႉ ဝူၼ်ႉလွင်ႈဢၼ်ဢမ်ႇလီ မီးသၢမ်ပိူင်၊ လၢတ်ႈလွင်ႈဢၼ်ဢမ်ႇလီ မီးယူႇသီႇပိူင်၊ ႁဵတ်းလွင်ႈတၢင်းဢၼ်ဢမ်ႇလီၼႆႉ မီးယူႇသၢမ်ပိူင်ၼႆႉၼႃႇ။ ၵွပ်ႈပိူဝ်ႈ တူႉၸႂ်လိူၵ်ႈသီႇပိူင်ၼႆႉ ဢွၼ်ႁူဝ်ထူဝ်းၼႃႈၼႆႉ ႁဝ်းလႆႈမႃးၵၢမ်ႇဢၼ်ဢမ်ႇလီၼႆႉၼႃႇ။ မိူၼ်ၼၼ်ၼႃႇ။ ၵွပ်ႈပိူဝ်ႈၼၼ် ၼႂ်းၸႂ်လေႃးၽၼၼ်ႉၼႃႇ မၼေႃးဝူၼ်ႉဢၼ်ဢမ်ႇလီ မီးသၢမ်ၼႆႉ။ ၼိုင်ႈ ၸႂ်လေႃးၽ၊ သွင် ၸႂ်တေႃးသ ဢိတ်ႉသႃႇ မိတ်ႉသရိယ ၸိူဝ်းၼႆႉ။ သၢမ်ၼႆႉ ပဵၼ် ၸႂ်မီးမိတ်ႉသႃႇတိတ်ႉထိ ၸိူဝ်းၼႆႉ။ ၼႂ်းၸႂ်ဢၼ်ဢမ်ႇဝူၼ်ႉလီၼႆႉ မီးသၢမ်ပိူင်ၼႆႉၼႃႇ။ ၸႂ်လေႃးၽ ၶႂ်ႈလႆႈၶွင်ပိူၼ်ႈ၊ ႁၼ်ပိူၼ်ႈမၢၵ်ႈမီးလီပဵၼ်ၵေႃႈ ၶႂ်ႈလႆႈၶွင်ပိူၼ်ႈ၊ ႁၼ်ပိူၼ်ႈလူႉသုမ်းၵႂႃႇၵေႃႈ ဢမ်ႇၼႃႇလူဝ်ႇပိူၼ်ႈ၊ ၶႂ်ႈတဵၵ်းငႅၼ်းပိူၼ်ႈ ၸိူဝ်းၼႆႉ၊ ႁႂ်ႈပိူၼ်ႈလူႉပိူၼ်ႈသုမ်း ၸိူဝ်းၼႆႉ။ ဢၼ်မၼ်းပဵၼ်မဵဝ်းၸႂ်ဢမ်ႇလီတွၼ်းတွၼ်း ဢမ်ႇယုမ်ႇ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆ မိူင်းၼိပ်ႉပၢၼ်ႇ မိူင်းၽီ မိူင်းသၢင်ဢမ်ႇမီး၊ မိူင်းၼႃးလၢႆး ဢၼ်ဝႃႈၼႆႉ ဢမ်ႇမီး၊ ပိူၼ်ႈယွၵ်ႇပိူၼ်ႈလႅၼ်ႁဝ်းၵူၺ်း။ ၼႆႉ လွင်ႈတၢင်းဝူၼ်ႉဢမ်ႇလီတူဝ်ၼႆႉ မီးယူႇသၢမ်ဢၼ်။ ပေႃးမၼ်းယုမ်ႇတႄႉ မၼ်းၵေႃႈဢမ်ႇႁဵတ်းဢဝ် လွင်ႈတၢင်းမိူၵ်ႈၼၼ်ႉ။ ၵွပ်ႈပိူဝ်ႈမၼ်းယုမ်ႇၼႆ မၼ်းႁဵတ်း၊ မၼ်းယုမ်ႇဝႃႈမၼ်းမီးၼႃႇ။ မိူင်းၽီမိူင်းၵူၼ်းၼႆႉ မိူင်းသၢင် မိူင်းၼိပ်ႉပၢၼ်ႇၼႆႉ မိူင်းၼႃးလၢႆး ဢၼ်ဝႃႈၼႆႉ မၼ်းယုမ်ႇ။ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ မၼ်းယုမ်ႇၵၢမ်ႇ။ ၵွပ်ႈပိူဝ်ႈၸႂ်တူဝ်ၼႆႉဢႃႈ မၼ်းႁဵတ်းႁႂ်ႈႁဝ်းလႆႈၶၢမ်ႇ လွင်ႈဢၵုသူဝ်ႇၵၢမ်ႇၼၼ်ႉၼႃႇ။ ဢၼ်ၼႆႉၵေႃႈပိူင်ၼိုင်ႈၼႆႉ။ သွင်မႃးၼႆႉ လွင်ႈလၢတ်ႈဢၼ်ဢမ်ႇလီသီႇပိူင်ၼႆႉ၊ လၢတ်ႈၵမ်းပႅတ်ႉၵမ်းလႅၼ် ႁႂ်ႈပိူၼ်ႈပေႃးလႆႈလူႉလႆႈသုမ်း ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉ၊ ပိူၼ်ႈပေႃးလႆႈႁႆႈလႆႈႁွင်ႉ ပိူၼ်ႈပေႃးလႆႈၶႃႈတူဝ်တၢႆ ႁႅမ်တူဝ်တၢႆယွၼ်ႉမၼ်း။ ဢၼ်ၼႆႉ ပွင်ႇဝႃႈ လွင်ႈတၢင်းလၢတ်ႈပႅတ်ႉလၢတ်ႈလႅၼ်ၼႆႉၼိုင်ႈ။ သွင် လၢတ်ႈၵႂၢမ်းၶႃႉၶၢႆ ႁႂ်ႈပိူၼ်ႈပေႃးလႆႈၽိတ်းလႆႈၽႅၵ်ႇ ႁႂ်ႈပိူၼ်ႈပေႃးလႆႈၸင်းၵၼ် ႁႂ်ႈပိူၼ်ႈပေႃးလႆႈၶႃႈလႆႈႁႅမ်ၵၼ် ၸိူင်ႉၼႆ။ ဢၼ်ၼႆႉၵေႃႈသွင်။ သၢမ်မႃး လၢတ်ႈၵႂၢမ်းႁၢႆႉၵႂၢမ်းၸၢမ်း သဵင် ၵႂၢမ်းၸႂ်ႈၵူၺ်းၵႃႈ သဵင်ဢမ်ႇၸႂ်ႈ၊ ပေႃးလႆႈလၢတ်ႈယဝ်ႉၵေႃႈ ပိူၼ်ႈပေႃးဢမ်ႇယဵၼ်ႁူယဵၼ်ၸႂ် ပိူၼ်ႈပေႃးၸႂ်တူၵ်းယွၼ်ႉမၼ်း ပိူၼ်ႈပေႃးၸႂ်ဢမ်ႇလီယွၼ်ႉမၼ်း ၸိူင်ႉၼႆၵေႃႈ ပိူၼ်ႈလၢတ်ႈတေႃးသဝႃႈ လၢတ်ႈပႃးၸွမ်းၵႂၢမ်းတေႃးသဝႃႈ။ ဢၼ်ၼႆႉၵေႃႈဢမ်ႇလီဝႃႈ။ ၵေႃႈၼႆ သီႇမႃးၼႆႉ လၢတ်ႈၵႂၢမ်းလဵၼ်ႈၵႂၢမ်းလေႃႇ ဢမ်ႇမီးၼမ်ႉမီးတူဝ်။ လွင်ႈတၢင်းလၢတ်ႈဢမ်ႇလီ မီးသီႇပိူင်ၼႆဝႃႈ။ ၵေႃႈၼႆ လွင်ႈတၢင်းႁဵတ်းဢမ်ႇလီၼႆႉ မီးသၢမ်ပိူင်ဝႃႈ။ ဢဝ်ၵႃႇယႁဵတ်းဢဝ်ၼႆႉ ဢဝ်တူဝ်ႁဝ်းႁဵတ်းဢဝ်ၼႆႉ။ ၼိုင်ႈ ဢဝ်တူဝ်ၸႂ် ဢဝ်တူဝ်ၸႂ်ပိူၼ်ႈတၢႆဝႃႈ။ ၸိူင်ႉၼႆ။ သွင်ၼႆႉ လၵ်ႉဢဝ်ၶူဝ်းၶွင်ပိူၼ်ႈဝႃႈ။ သၢမ် ၵူတ်ႉၽူဝ်ၵူတ်ႉမေးပိူၼ်ႈဝႃႈ ၸိူင်ႉၼႆ။ ၵွပ်ႈပိူဝ်ႈၵၢၼ်တူႉၸႂ်လိူၵ်ႈ 10 ပိူင် 10 ပႃးၼႆႉ ဢွၼ်ႁႂ်ႈႁဝ်းတူၵ်းဢပႄႇသီႇၽုမ်ႇၼႆႉ ဢွၼ်ႁဝ်းလႆႈမႃးၶၢမ်ႇမိူဝ်ႈလဵဝ်။ ႁဝ်းလႆႈႁဵတ်းသင်ဝႆႉၼႆၵေႃႈ ၵွပ်ႈပိူဝ်ႈဢၵျွင်းဝၼ်းလင် ႁဝ်းလႆႈႁဵတ်းဝႆႉၼႆလႄႈ ႁဝ်းၵေႃႈလႆႈမႃးၶၢမ်ႇဢႃႈ။ ပေႃးဝႃႈႁဝ်းလႆႈလူႉလႆႈသုမ်း တီႈဢၼ်ပိူၼ်ႈပႅတ်ႉလႅၼ်ႁဝ်းၵႂႃႇၼႆႉ ၵွပ်ႈပိူဝ်ႈႁဝ်းယၢမ်ႈပႅတ်ႉလႅၼ်ပိူၼ်ႈမႃး ႁဝ်းၵေႃႈလႆႈသုမ်း၊ ႁဝ်းယၢမ်ႈႁဵတ်းပိူၼ်ႈမႃးၵေႃႈ ႁဝ်းၵေႃႈလႆႈသုမ်းၼႃႇ ၼႂ်းၽဝၸၢတ်ႈၼႆႉ။ ၵွပ်ႈပိူဝ်ႈသင်ၼႆ ႁဝ်းယၢမ်ႈပႅတ်ႉပိူၼ်ႈလႅၼ် ႁဝ်းယၢမ်ႈလၵ်ႉယၢမ်ႈလိူတ်ႈပိူၼ်ႈမႃးၼႆႉ ႁဝ်းၵိူတ်ႇမႃးၽဝၸၢတ်ႈၼႆႉၼႆႉ ပေႃးဢမ်ႇမီးငိုၼ်းမိူၼ်ပိူၼ်ႈၼႆႉ ယွၼ်ႉသင်ၼႆ ၵွပ်ႈပိူဝ်ႈႁဝ်းယၢမ်ႈလၵ်ႉပိူၼ်ႈ ၸၢတ်ႈလင်ပၢၼ်ၵွၼ်ႇၼႆႉ ႁဝ်းၸင်ႇလႆႈၵိူတ်ႇမႃးၽဝၸၢတ်ႈၼႆႉၼႆႉ ဢမ်ႇမီးငိုၼ်းမီးၶမ်းမိူၼ်ပိူၼ်ႈ ၵွပ်ႈပိူဝ်ႈႁဝ်းယၢမ်ႈလၵ်ႉယၢမ်ႈလိူတ်ႈပိူၼ်ႈမႃး။ ဢၼ်ႁဝ်းယၢမ်ႈယႃႉၵဝ်းၽူဝ်ပေႃႈမႄႈပိူၼ်ႈမႃးလႄႈၼေႃႈ ၼႆႉ မီးၵေႃႉမီးၵူႈၵေႃႈ ဢမ်ႇမိူၼ်ၸႂ်။ ဢမ်ႇၸႂ်ႈပဵၼ်ၵေႃႉလဵဝ် ပဵၼ်သွင်ၵေႃႉသၢမ်ၵေႃႉ ႁူမ်ႈၽူဝ်ပိူၼ်ႈ ႁူမ်ႈမေးပိူၼ်ႈ ၸိူဝ်းၼႆႉ ၵွပ်ႈပိူဝ်ႈႁဝ်းယၢမ်ႈယႃႉၵဝ်းၽူဝ်ၵဝ်းမေးပိူၼ်ႈ။ ဢၼ်ၼႆႉၵေႃႈ မၼ်းပဵၼ်ဢၵျူဝ်းၽွၼ်း ပၸ်ႉၸုပၼ်ႇ တီႈဢၼ်ႁဝ်းလႆႈႁပ်ႉ ၵွပ်ႈပိူဝ်ႈဢၵျွင်း ဢၼ်ႁဝ်းလႆႈႁဵတ်းဝႆႉ ၸၢတ်ႈလင်ပၢၼ်ၵွၼ်ႇ ႁဝ်းလႆႈမႃးၶၢမ်ႇ ၵေႃႈလႆႈဝႃႈ ၵမ်းၼႆႉ ၵိူတ်ႇမႃးသမ်ႉ ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ မိူၼ်ပိူၼ်ႈ ပဵၼ်ယေႃးၵႃႇ မဵဝ်းၸပ်းမဵဝ်းၼိုင်ႈ။ တင်ႈတႄႇႁူႉၵႂၢမ်းမႃးၵေႃႈ ပေႃးပဵၼ်ၵူၼ်းယေႃးၵႃႇလူင်ယဝ်ႉၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းယၢမ်ႈဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆမႃးဝႃႈ ႁဝ်းၵေႃႈလႆႈမႃးႁပ်ႉၶၢမ်ႇဢဝ်ၼႆႉ ယေႃးၵႃႇတၢင်းပဵၼ်ၼႆႉ။ ယႃၸိူဝ်းၵေႃႈ ဢမ်ႇမေႃႁၢႆပွၵ်ႈ ယႃမဵဝ်းၸပ်းမဵဝ်း တိၵ်းတိၵ်းၼႆႉ ၵွပ်ႈပိူဝ်ႈဢၵျွင်းဝၼ်းလင်ႁဵတ်းဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈဝႃႈ ႁဝ်းလႆႈႁဵတ်းဝႆႉ ဢၵျွင်းတုၸရိူၵ်ႈဝႆႉၼႆႉ ႁဝ်းၸင်ႇတေလႆႈမႃးၶၢမ်ႇ။ ႁဝ်းႁဵတ်းသင် ႁဝ်းမီးသင်ၵေႃႈ ပိူၼ်ႈသမ်ႉၶွႆႁဝ်း ပိူၼ်ႈၶႂ်ႈလႆႈလၢႆႁဝ်းၸိူင်ႉၼႆ ၵွပ်ႈပိူဝ်ႈႁဝ်းၵေႃႈယၢမ်ႈဝူၼ်ႉၸိူင်ႉၼၼ်တေႃႇပိူၼ်ႈ ပိူၼ်ႈၵေႃႈယၢမ်ႈဝူၼ်ႉၸိူင်ႉၼၼ်တေႃႇႁဝ်းဢႃႈ။ ဢီႈသင်ၵေႃႈ မၼ်းယူႇယူႇလႄႈ မၼ်းတေၵိူတ်ႇမႃးတႄႉ ဢမ်ႇမီးၼင်ႇၵဝ်ႇ ၵွပ်ႈပိူဝ်ႈဢၵျွင်းဝၼ်းလင်ႁဝ်းလႆႈႁဵတ်းဝႆႉလႄႈ ႁဝ်းၵေႃႈတေလႆႈၶၢမ်ႇဢႃႈ ဢၵျူဝ်းၽွၼ်းယၢမ်းလဵဝ်ၼႆႉ။ ဢၼ်လႆႈၸၢမ်ႇၼၼ်ႉ ၵွပ်ႈပိူဝ်ႈဢၵျွင်းဝၼ်းလင်ႁဵတ်းဝႆႉ ၵွပ်ႈပိူဝ်ႈဝူၼ်ႉလီလၢတ်ႈလီႁဵတ်းလီလႄႈ ၸင်ႇလႆႈၸၢမ်ႇၼႂ်းၽဝၸၢတ်ႈၼႆႉ။ ပိူၼ်ႈပႅတ်ႉလႅၼ်ဢီႈပွၵ်ႈ ႁဵတ်းသင်ၵေႃႈ ၶိုၼ်ႈယႂ်ႇမႂ်ႇသုင် မီးယေႃးၵႃႇတၢင်းၸဵပ်းတၢင်းမႆႈၼမ် လႄႈသင် မီးၽူဝ်မီးမေးၵေႃႈ မိူၼ်ဢူၵ်းမိူၼ်ၸႂ် မီးလုၵ်ႈမီးလၢင်းၵေႃႈ မိူၼ်ဢူၵ်းမိူၼ်ၸႂ် လုၵ်ႈၵေႃႈထွမ်ႇၵႂၢမ်းပေႃႈမႄႈ ပေႃႈမႄႈၵေႃႈထွမ်ႇၵႂၢမ်းလုၵ်ႈ ႁၵ်ႉပႅင်းၵၼ်ၵႂႃႇ။ ဢၼ်ၼႆႉၵေႃႈ ပိူဝ်ႈႁဝ်းဢမ်ႇယၢမ်ႈၽိတ်းၽူဝ်ၽိတ်းမေးပိူၼ်ႈဝႆႉဝႃႈ ႁဝ်းမီးသိၼ်မီးထမ်းဝႆႉလႄႈ ႁဝ်းၵိူတ်ႇမႃးၵေႃႈ ႁဝ်းဢမ်ႇထူပ်းဢႃႈ မဵဝ်းၼၼ်ႉၼႃႇ။ ႁဝ်းၵိူတ်ႇမႃး ဢမ်ႇမီးယေႃးၵႃႇတၢင်းပဵၼ်ၵေႃႈ ပိူဝ်ႈႁဝ်းဢမ်ႇလႆႈဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆဝႃႈ။ ႁဝ်းၵိူတ်ႇမႃးၵေႃႈ ဢၼ်ပိူၼ်ႈတေမႃးလၵ်ႉမႃးၸူၼ် မႃးပႅတ်ႉမႃးလႅၼ် ဢမ်ႇမီးႁေပွၵ်ႈၼႆၵေႃႈ ၵွပ်ႈပိူဝ်ႈႁဝ်းၵေႃႈ ဢမ်ႇယၢမ်ႈႁဵတ်းဝႆႉၼင်ႇၵဝ်ႇ မၼ်းဢမ်ႇမီးဝႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢၵျွင်းႁဝ်းလႆႈႁဵတ်းဝႆႉ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ။ ႁဝ်းမႃးတူၺ်းၼႂ်းၽဝၸၢတ်ႈၼႆႉၼႆႉ မိူၼ်ၵၼ်ၼႃႇ။ ၽဝၸၢတ်ႈတေမႃးၼႆႉ ပေႃးႁဝ်းယင်းတိုၵ်ႉ မေးမူၼ်ႉမေးၶိုၼ်း လွင်ႈတၢင်းၸႂ်ႁဝ်း လွင်ႈတၢင်းလၢတ်ႈႁဝ်း လွင်ႈတၢင်းႁဵတ်းႁဝ်းၵေႃႈ ႁဝ်းသမ်ႉတေလႆႈၶၢမ်ႇ။ ၼႆၵေႃႈ ပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ဢၼ်မၼ်းမျၢတ်ႈလိူဝ်သေတၢၼ်တြႃးၼႆၵေႃႈ မၼ်းဢမ်ႇမီးဢၼ်လႂ်ထႅင်ႈ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ႁၵ်ႉတူဝ်ၵူဝ်တၢႆၼႆႉ ဢမ်ႇလိူဝ်သေႁဝ်းဢႃႈ။ ႁဝ်းၵေႃႈယၢမ်ႈ ႁတ်းယၢမ်ႈ ႁတ်းၸုၼ်ႉႁတ်းၽႃဝၢင်းလႆႈ မိူၼ်ႁဝ်းမႃးၼင်ႈတြႃးၶွင်မၼ်းယူႇ မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇသၼ်ႇဝႆၶူမ်းတႆႇ ၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်။ တီႈႁဝ်းပေႃးႁၵ်ႉၼႃႇလိူဝ်ၼႃႇဢဝ်ဢႃႈ တူဝ်ႁဝ်းၼႆႉ ႁဝ်းယင်းယွမ်းၸုၼ်ႉယွမ်းၽႃဝၢင်းလႆႈၼႆႉၵေႃႈ ဢမ်ႇငၢႆႈငၢႆႈ။ ၵွပ်ႈၼၼ်လႄႈ ႁဝ်းၵေႃႈတေလႆႈၽိုၵ်းႁဵၼ်းႁူႉဝႆႉ ဢမ်ႇၸႂ်ႈတူဝ်ၵဝ် ဢၼတ်ႉတႃႉ။ ပေႃးပဵၼ်ၼၼ်ၼႆ မၼ်းၸၢင်ႈဢဝ်တူဝ်ႁဝ်းၼႆႉ ၵႂႃႇႁပ်ႉၶၢမ်ႇၵၢမ်ႇၼႆလႆႈတင်းဢဝ်။ ပေႃးမၼ်းယင်းတိုၵ်ႉပဵၼ်တူဝ်ၵဝ်ၼႆ တေလႆႈၶၢမ်ႇဢဝ်တီႈဢၵၢင်ႇ တေလႆႈၸဵပ်း လႆႈၵူၼ်ႈ လႆႈၶိုၼ်ႈ လႆႈႁွင်ႉ လႆႈႁႆႈ လႆႈပဵၼ်မဵဝ်းၼိုင်ႈ ၸပ်းမဵဝ်းၼိုင်ႈၼၼ်ႉၼႃႇ။ ၵေႃႈၼႆ ပေႃးမႃးထိုင်တီႈၸႂ် တီႈဢၼ်ႁပ်ႉႁူႉယူႇ လိူဝ်ဢူၵ်းလိူဝ်ၸႂ်ၼႃႇ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇယဝ်ႉဝႃႈၼႆ ႁဝ်းမႃးၼင်ႈတြႃးယူႇ ၽွင်းယၢမ်းလဵဝ်ၼႆႉ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႉ ဢဝ်တူဝ်ပၼ်ၽြႃးတြႃးသင်ႇၶႃႇ။ ပေႃးပဵၼ်ၼၼ်မႃးၼႆၵေႃႈ ၸႂ်ဢၼ်ႁဝ်းတေသူႈသီႈသုၵ်ႉသၵ်ႉ ၸႂ်ဢၼ်ႁဝ်းတေတူၵ်း ၶီၸႂ်မွင်ၸႂ် တၢၼ်ႇမၼ်းတေၵိူတ်ႇၶိုၼ်ႈပဵၼ်မႃးတၢင်းၼႃႈၼၼ်ႉ တၢၼ်ႇတီႈႁဝ်းႁပ်ႉ ဢၵျူဝ်းႁဝ်းၽွၼ်းၼၼ်ႉ ဢမ်ႇလီၼၼ်ႉၼႆၵေႃႈ မၼ်းတေဢမ်ႇမီးဢဝ်ဝႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၸႂ်ၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼေႃႈ။ ၵၢမ်ႇၼႆႉ မၼ်းဢမ်ႇၸၢင်ႈၵႂႃႇႁဵတ်းၵၢၼ်တီႈလႂ်ဢဝ်လူး။ ပေႃးဢမ်ႇၸႂ်ႈၸႂ်ႁဝ်းၵေႃႈ ဢၵုသူဝ်ႇၵၢမ်ႇၼႆႉ ပေႃးမၼ်းမႃးတီႈတူဝ် သေတီႈမၼ်းဢမ်ႇၸႂ်ႈတူဝ်ႁဝ်းၵေႃႈ ဢၵုသူဝ်ႇၵၢမ်ႇၼႆႉ မၼ်းဢမ်ႇၸၢင်ႈမႃးႁဵတ်းၸိူင်ႉႁိုဝ်တီႈတူဝ်ႁဝ်းဢႃႈ။ ပေႃးမၼ်းဢမ်ႇၸႂ်ႈၸႂ်ႁဝ်းၼႆၵေႃႈ မၼ်းဢမ်ႇၸၢင်ႈမႃးႁဵတ်းၸိူင်ႉႁိုဝ်တီႈၸႂ်ႁဝ်းဢႃႈ။ ပေႃးမၼ်းဢမ်ႇၸႂ်ႈၸဵပ်းႁဝ်းၼႆၵေႃႈ မၼ်းဢမ်ႇၸၢင်ႈမႃးႁဵတ်းၸိူင်ႉႁိုဝ်တီႈၸဵပ်းႁဝ်းဢႃႈ။ ပေႃးမၼ်းဢမ်ႇၸႂ်ႈၶွင်ႁဝ်းၵေႃႈ ႁဵတ်းၸိူင်ႉႁိုဝ်မၼ်းၵေႃႈ တိုၼ်းဢမ်ႇပဵၼ်သင်ဢႃႈ။ ပေႃးဝႃႈမၼ်းယင်းတိုၵ်ႉဝႃႈပဵၼ်တူဝ်ၵဝ်ၸႂ်ၵဝ် ၸဵပ်းယူႇၵဝ်ယူႇၼႆၵေႃႈ ပေႃးမၼ်းမႃးႁဵတ်းယဝ်ႉၵေႃႈ ဢလူဝ်း ၶႃၵဝ် ၵဝ်ၶၼ်းၼႃႇ ၵဝ်ၸဵပ်းၼႃႇ ၵဝ်သႅပ်ႇၼႃႇ ၵဝ်ၶႅၼ်းၼႃႇ ၶႃၶိုၼ်ႈ ဢႅဝ်ၶိုၼ်ႈ တွင်ႉၶိုၼ်ႈ ႁူဝ်ၶႆႈ ႁူဝ်ၸဵပ်းၽၢႆႇလဵဝ် တွင်ႉၵေႃႈၸဵပ်း ဢႅဝ်ၵေႃႈၸဵပ်း လင်ၵေႃႈၸဵပ်း ၵွပ်ႈပိူဝ်ႈယင်းတိုၵ်ႉမီးၵဝ်ယူႇ ၵၢမ်ႇၵေႃႈႁဵတ်းၵၢၼ်တီႈၼၼ်ႈၼႃႇ ဢၵုသူဝ်ႇၵၢမ်ႇၼႆႉ ႁဵတ်းၵၢၼ်တီႈၼၼ်ႈၼႃႇ။ ပေႃးယင်းမီးတီႈၸႂ်ယူႇၼႆၵေႃႈ ဢၵုသူဝ်ႇၵၢမ်ႇၼႆႉ ႁဵတ်းၸႂ်တီႈၼၼ်ႈၼႃႇ ဢလူဝ်း တေတၢႆယဝ်ႉ တေၶၢတ်ႇယဝ်ႉ တေပုတ်းယဝ်ႉ ယင်းဢမ်ႇပႆႇၶႂ်ႈတၢႆတိူဝ်ႉ။ ယင်းတိုၵ်ႉၶႂ်ႈ လူဝ်ႇမီးဢသၢၵ်ႈယူႇၼႆ ၸႂ်ပေႃးၶႂ်ႈၶၢတ်ႇမႃးၵေႃႈ ၸဵပ်းပေႃးတၢၼ်ႇၼႆ လိူဝ်ဢူၵ်းလိူဝ်ၸႂ်ၼႃႇ။ ၵွပ်ႈပိူဝ်ႈယင်းတိုၵ်ႉယုမ်ႇမႃးမီးၸႂ်ယူႇၼႆလႄႈ ၵၢမ်ႇတူဝ်ၼၼ်ႉၵေႃႈ ႁဵတ်းၵၢၼ်တီႈၸႂ်ဢႃႈ။ ၵၢမ်ႇ ဢၼ်ဢမ်ႇလီၼၼ်ႉၼႆႉၵေႃႈ ႁဵတ်းၵၢၼ်တီႈၸႂ်ဢႃႈ။ ၵေႃႈယင်းယုမ်ႇယမ်ဝႃႈ ၸဵပ်းၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်း ဝေႇတၼႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ဝေႇတၼႃႇ ၼႆၵေႃႈ ၵၢမ်ႇၼႆႉ ႁဵတ်းၵၢၼ်တီႈၸဵပ်း ႁဵတ်းတီႈၵၢၼ်တီႈဝေႇတၼႃႇ တိၵ်းတိၵ်းဢႃႈ။ တိုၵ်ႉပဵၼ်ၸဵပ်းၵဝ် ၵဝ်ၸဵပ်း ၸဵပ်းၵဝ် ၸဵပ်းၵဝ် ၵဝ်ၸဵပ်း ဢေႃႈ တိၵ်းတိၵ်းၵေႃႈ ၵၢမ်ႇၼႆႉၵေႃႈ ထၢင်ႇႁၢင်ႈလႆႈႁဵတ်းၵၢၼ်လီလီဢႃႈ။ ၵွပ်ႈပိူဝ်ႈမၼ်းၸၢင်ႈၵႂႃႇႁဵတ်းၵၢၼ်လီလႆႈ လိူဝ်သေ ပေႃးမိူဝ်ႈလႂ်ႁဝ်းမၵ်းမၼ်ႈဝႃႈပဵၼ် တူဝ်ၵဝ်ၸႂ်ၵဝ် ၸဵပ်းၵဝ်ၵေႃႈ ၸဝ်ႈၼီႈႁဝ်းၼႆႉ ပိူၼ်ႈႁွင်ႉဝႃႈ ၸဝ်ႈၼီႈႁဝ်းၵေႃႈ မႃးယွၼ်းၼီႈႁဝ်းတီႈၼၼ်ႈ၊ မႃးယွၼ်းႁဝ်း မႃးၸူၼ်ႁဝ်းတီႈၼၼ်ႈ၊ မႃးၶႃႈမႃးႁႅမ်ႁဝ်းတီႈၼၼ်ႈ၊ မႃးထုပ်ႉမႃးပေႃႉ မႃးတီႁဝ်းတီႈၼၼ်ႈၼႃႇ။ ႁဝ်းဢမ်ႇပူၼ်ႉမၼ်းလႆႈဢႃႈ၊ ပေႃးႁဝ်းဢမ်ႇယူႇၼိူဝ်ၵၢမ်ႇ။ ပေႃးၼၼ် ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းၽိုၵ်းတႃႇတေယူႇၼိူဝ်ၵၢမ်ႇ တႃႇတေတတ်းၵၢမ်ႇလႆႈၼႆႉ မီးဝိပသ်သၼႃႇ။ ပေႃးၼၼ်ၼႆႉ ဢၼ်လၢႆးတတ်းၵၢမ်ႇ ဢၼ်ႁဝ်းဝႃႈမႃး ႁဝ်းၽိုၵ်းၵၼ်ၵူႈဝၼ်းယူႇၼေႃႈ။ မႃးတီႈတူဝ်ၼႆႉၵေႃႈ ဢမ်ႇၸႂ်ႈတူဝ်ၵဝ်ၼႆႉ၊ ထမ်းမီးႁၼ် ႁၼ်ဝႃႈဢမ်ႇၸႂ်ႈတူဝ်ၵဝ်ၼႆႉ၊ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ ႁၼ်ဝႃႈဢမ်ႇၸႂ်ႈၸႂ်ၵဝ်ၼႆႉ၊ ထမ်းၸႂ်ႁူႉ ႁူႉဝႃႈဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၼႆႉ၊ ထမ်းၸႂ်ႁူႉ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ မၼ်းမႃးတီႈတူဝ်ၵေႃႈဝၢင်းတူဝ်၊ မႃးတီႈၸႂ်ၵေႃႈဝၢင်းၸႂ်၊ မႃးတီႈၸဵပ်းၵေႃႈဝၢင်းၸဵပ်း၊ မႃးတူဝ်ၵေႃႈၸုၼ်ႉတူဝ်၊ မႃးၸႂ်ၵေႃႈၸုၼ်ႉၸႂ်၊ မႃးၸဵပ်းၵေႃႈၸုၼ်ႉၸဵပ်း။ ဝူၼ်ႉလွင်ႈပိူၼ်ႈဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၼႆႉၵေႃႈဢမ်ႇမီးၵဝ် ဢၼတ်ႉတ။ ပေႃးပဵၼ်ၼႆယဝ်ႉၵေႃႈ ၶႅမ်ႉမႃးဝႃႈ ၵၢမ်ႇ ဢၼ်ဝႃႈၼႆႉ ၸဝ်ႈၼီႈႁဝ်း ဢၼ်ဝႃႈၼႆႉ ဢမ်ႇၸၢင်ႈၵႂႃႇႁႃ ၵႂႃႇၶေႃႈၵႂႃႇယွၼ်းႁဝ်းတီႈလႂ်ဢႃႈ။ ၸဝ်ႈၼၢႆးလူင်ႁဝ်းၼႆႉၵေႃႈ ဢမ်ႇၸၢင်ႈၵႂႃႇပေႃႉၵႂႃႇထုပ်ႉၵႂႃႇတီႁဝ်းတီႈလႂ်ဢႃႈ။ ၵွပ်ႈပိူဝ်ႈမၼ်းဢမ်ႇမီးတီႈထုပ်ႉတီႈပေႃႉ ဢမ်ႇမီးတီႈယွၼ်း ဢမ်ႇမီးတီႈၶႃႈတီႈႁႅမ်ယဝ်ႉ။ ဢမ်ႇမီးတႃႇတေတႅၼ်းသၢႆမၼ်းယဝ်ႉၼႆၼႆႉ ၵွပ်ႈပိူဝ်ႈႁဝ်းတႅၼ်းသၢႆၼီႈမၼ်းမူတ်းယဝ်ႉၼႆၼႆႉ ႁဝ်းၵေႃႈတေသၵ်ႉသႃႇ ႁဝ်းၵေႃႈတေပျေႃႇၸႂ် ႁဝ်းၵေႃႈတေၼွၼ်းလပ်းလီ ယူႇလီၼွၼ်းလပ်းလီ ၵႂႃႇလီမႃးလွတ်ႈ ပဵၼ်လွင်ႈတၢင်းဢၼ်ၶီၸႂ်မွင်ၸႂ်သင် ၽဝၸၢတ်ႈၼႆႉလႄႈသင် ၸၢတ်ႈၼႃႈလႄႈသင် ၵေႃႈတေၵတ်းယဵၼ်သိူဝ်းသႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆၵေႃႈ ထမ်းမီးၼႆၵေႃႈ ပေႃးႁၼ် ႁၼ်တုၵ်ႉၶ၊ ထမ်းၸႂ်ၼႆၵေႃႈ ပေႃးႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွၼ်ႈၼႆႉ သၢၼ်ႇသၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင်ၸူႉတုမ် ၸပ်းယၢႆႈ ၸိမ်းယႂ်ႇပဵၼ်လု ထမ်းၸႂ်ႁူႉဢၼ်ၸဵပ်းၵႅၼ်ႇတူင်ႉတွၼ်ႈၼႆႉ သၢၼ်ႇသၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင်ၸူႉတုမ် ၸပ်းယၢႆႈ ၸိမ်းယႂ်ႇပဵၼ်လုၼႆႉ ပဵၼ်ဢၼတ်ႉတ။ ၵေႃႈဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်လႄႈ တီႈဢၼ်ႁဝ်းဝူၼ်ႉလႄႈ တီႈဢၼ်ႁဝ်းဝူၼ်ႉလႄႈ ဢၼ်ႁဝ်းႁၼ်ၼၼ်ႉ ၵေႃႈၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းၵေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။